ၸူမ်းတႄႉၶႃႈ ပီႈဢိူၺ်း။ ၸၢႆးပီႈဢိူၺ်းၼေႃႈ ၵူႈတီႈၸႂ်ၽူႈၸၢႆး ၼႂ်းမေႃႈလိင်းလၢႆး 508 ၵေႃႈပီႈၸၢႆးၽႃႉလင်ၼၼ်ႉ ဢမ်ႇမျၢတ်ႈပႃးၼွင်ႉယိင်းသူၶႃႈဢေႃႈ ၶႃႈဢေႃႈ။ ပီႈၼွင်ႉၸိုင်သူတွင်း မိူင်းယႃႈၸဵမ်လႆႈ ၶဝ်သႂ်ၼူၼ်းထူၼ်း ဢသၢၵ်ႈၼႃႈဢွၼ်ႇ ၶွင်လဵၵ်းတၢင်း တဵင်ႈတၢင်းတူဝ်။ တႄႉလႄႈ ၼွင်ႉသွင်လၢတ်ႈဢေႃႈ ပီႈဢိူၺ်း။ ယိင်းၼွင်ႉၵူႈလႆႈပဵၼ် တွၼ်ႈၽူဝ်ပိူၼ်ႈမႃးၵိုမ်းၵဝ်ႇ ပွႆႇပၼ်ႁဝ်းၼေႃႈ ႁၵ်ႉပီႈပၼ်ၼႃႈ။ ၸိူင်ႉၼၼ်တႄႉ ယိပ်းထၢင်ႇယဝ်ႉ ၼွင်ႉယိင်းၼႃႇ။ ပီႈဢႃႈ ၸဵမ်မိူဝ်ႈမျၢတ်ႈတႅၼ်းၼွင်ႉပီႈ ယိၼ်းၶၢဝ်ႇ လၢဝ်လင်သၢႆတၢင်း ပီႈၸၢႆးၽႃႉလင်ၼၼ်ႉၵေႃႈ ၸွတ်ႇလၢႆမိူင်းၶႃႈၼႆႉ လၢႆမိူင်း။ ၶႃႈမႃးယုမ်ႇထိုင်လီပျူႇၸႃႇ ယိင်းၼွင်ႉၼၢင်းသူတွင်း မုင်ႈမွင်းပေႃးလီမႃးႁုပ်ႈၺႃးတေႃႇ မွၵ်ႇၼေႃႇဢွၼ်ႇ ၵေႃႈပိူၼ်ႈလီမႃးႁၼ်ဢေႃႈ ပီႈၼွင်ႉ ပီႈၼွင်ႉၼႆႉ။ လွင်ႈၼႆႉ ပီႈၸၢႆးၽႃႉလင်ၼေႃႈၸဝ်ႈ ဢမ်ႇပီႈၸၢႆးတၢင်း ၸၢႆးလဝ်ႈပီႈယႃႇႁွင်ႇ သူၼွင်ႉယိင်းၵႂႃႇပႆယၢင်ႈၸွမ်း သူလႄႈႁၵ်ႉဢႃႈ။ ပဵၼ်ၸႂ်ၼႆ ပီႈဢမ်ႇလၢတ်ႈၼႃႇ။ ၸူမ်းတီႈဢေႃႈ ပီႈဢိူၺ်း။ ၸၢႆးဢိူၺ်း ပဵၼ်ၸိူဝ်ႉၵေႃႈ တိုၵ်ႉယူႇပီႈၼႃႈ ဢဝ်ၵမ်ႈပႃႈၼႃႈလင် ၵေႃႈလိၵ်ႈၼၢင်း ၽေႃႇပဵၼ်မႃး ၶႃႈၼႆႉပဵၼ်ၼႃႈမႃး။ ပီႈဢိူၺ်း သင်ၸိူဝ်ႉမိူၼ်ၼင်ႇ သူပူၼ်ႉၵႂႃႇမွၼ်းပီႈမွၵ်ႇၶႆႈ တီႈၼႆႈၶမ်ႈမႃး တေယိင်းၼွင်ႉတႄႇၸွၼ်း။ ၸၢႆးပီႈဢိူၺ်းၸဝ်ႈ ပေႃးဝႃႈယိင်းၼွင်ႉပႆႇႁူမ်ႈႁွမ်းၶွမ်ႈၸွမ်း ပီႈမိူဝ်ႈတီႈပီႈသေၼႆႉ ၵေႇလိၵ်ႈၼမ်ၶႃႈ တႅမ်ႈၼႅၼ်ႈၼႃႇ သင်ပီႈမႃးၽွမ်ႉၽႂ် တီႈၶမ်ႈတီႈယိင်းၼွင်ႉသဝ်း တွၼ်ႈမိူင်းဢႃႇၵႆ ၼေႃႈ ယႃႇပေဝႃႈမဵဝ်းၼႆၼႃႇ ႁွမ်ၼႃႇ ႁွမ်ၼႃႇၼႆႉ။ ဢေႃႈ ၼႆႉ ပီႈၸၢႆးၽႃႉၼင်ႇၼႆၼႆႉ ၵမ်းၼႆႉ လွင်ႈတၢင်းႁၵ်ႉဢွၼ်ႇ ၼွင်ႉမႄႈတီႇၼႆႉ လႆႈၸပ်းၼႅၼ်ႈပီႈသေယဝ်ႉလႄႈ တၢင်းႁၵ်ႉဢွၼ်ႇပီႈ ၸင်ႇတေပဵၼ်တႄႉ ဢမ်ႇပဵၼ်တႄႉ ဢၼ်ဝႃႈၼၼ်ႉ ၶိုၼ်းမွၵ်ႇလၢတ်ႈသေလႄႈ ပီႈဢိူၺ်း။ ၵေႃႈထွမ်ႇလႄႈ ၼွင်ႉယိင်းဢၼ်ၼႃႇ။ ႁူဝ်တီႈၶမ်ႈလဝ်ႈႁဝ်း တူၺ်းႁူၵူၺ်း ပိူၼ်ႈမႃးမႅၼ်ႈၸပ်းမႃးၸႂ်ၼေႃႈ။ ၼႆႉၼႆႉ မိူဝ်ႈၵႆႈၸိုင်ဝႃႈ မျႃႉတီႈၼွင်ႉဢွၼ်ႇဢီႈ တီႈပိူၼ်ႈပႆႇလႆႈပဵၼ် တူဝ်ၼိူဝ်ၵေႃႈၼေႃႈ တူဝ်ၼႆႉ လုၵ်ႈမေးၽႂ်။ ႁဝ်းဝႃႈ ပီႈၸွင်ႇ သူၼွင်ႉပႆယၢမ်းၸွမ်း ၽွမ်ႉႁဝ်းပီႈသေလႄႈ ၽႅဝ်လၢပ်ႈမႃးတိူင်းထုင်ႉမိူင်း တီႈၸၢႆးသၢင်ႈၼႃႈႁၢင်ႈၶမ်း ၵႅမ်ႁဵတ်းလိင်းလၢႆလၢႆ။ ၼႆႉၼႆႉ မၢင်ပွၵ်ႈမၢင်ၽဝ်ႇ တူဝ်ၵဝ်ႇယိင်းဢွၼ်ႇၼွင်ႉ ပၢၵ်ႇဝႃႈ မဵဝ်းၽူႈဝႃႈၸၢႆးဢွၼ်ႇ ဢၼ်ၼႆႉႁဝ်းဝႃႈ ၵႅၼ်ႇၵူဝ်ၸွၵ်းတွၼ်း ပီႈၶမ်းဝၼ်းငၢႆး။ ၼၢင်းႁၢင်ႈလီပီႈၼေႃႈႁဝ်းၼႆႉ မၼ်းၶဝ်ပဵၼ်ၽူႈၸၢႆး သႅတ်ႈၸၢႆးသၢင်ႇ ၶိုဝ်းတွၼ်ႈလႅၼ်ပႅတ်ႈတၢင်းလုၵ်ႈယိင်းပိူၼ်ႈႁိူၼ်းလႂ် ၶိုဝ်းတွၼ်ႈလႅၼ်ပႅတ်ႈတၢင်းလုၵ်ႈယိင်းပိူၼ်ႈႁိူၼ်းလႂ်လူင်တႄႉဢေႃႈ တႄႉဢေႃႈၼေႃႈ။ ပေႃးမိူၼ်ၼင်ႇသူပ်းၵႂၢမ်းမၼ်းပီႈတႄႉ ပဵၼ်ဢၼ်ၸူမ်းသိူဝ်းၶႃႈဢေႃႈ ပီႈ ဢိူၺ်း။ မုၼ်ၸွင်ႇလၢတ်ႈယဝ်ႉ ၼွင်ႉယိင်းၼႃႇ။ ပီႈၵေႃႈယၵ်ႉၵႂႃႇၼႃႈၽၢၵ်ႇ မၢၵ်ႇတႃၵႅမ်ၵၢင်လႅၵ်ႈၼၢင်းတႄႉ ပီႈတေသမ်ႉဢမ်ႇလွတ်ႈ မီးၵေႃႉယူႇႁူမ်ႈတၢမ်ၸႂ်ၼေႃႈ။ လႂ်လႄႈပဵၼ်ၸိူင်ႉၼၼ်ယူဝ်ႉ လႂ်လႄႈပဵၼ်ၸိူင်ႉၼၼ်ယူဝ်ႉ ၶမ်းပီႈဢႅတ်ႇ ၶေႃႈၵႂၢမ်းလိင်ႇလႄႈလႄႈလၢႆတၢင်း။ ၼႆႉၼႆႉ သင်ၽဵင်ႇၽၢႆႇႁွၼ် တွၼ်ႈၸႂ်ပီႈသူတႄႉ ၸွၼ်ႇမူႇမႂ်ႇ ယႂ်ႇပဵၼ်ၸၢတ်ႈၵွၼ်ႇၼႆႉ ၶမ်းႁၢင်ႈလီပီႈၼေႃႈႁဝ်း ပႆႇမီးၵေႃႉတေၶၢင်း။ ပဵၼ်ၼၼ်ယူႇတႄႉၼႄႇ ပီႈဢိူၺ်း။ ပဵၼ်တႄႉ ၸွင်ႇလၢတ်ႈယဝ်ႉ ၼွင်ႉယိင်းၼႃႇ။ ၸၢႆးပီႈမၢႆသလၢင် ဝႆႉၸဵမ်မိူဝ်ႈႁဝ်း ပီႈယင်းတိုၵ်ႉ ဢၼ်လႆႈငိၼ်းသတၢင်ႇ ၺႃးၶမ်းမႃးတီႈ သႅင်ၼွင်ႉႁၵ်ႉပိူၼ်ႈ ပီႈမိူင်းၵႆ ႁဝ်းပီႈမၢႆဝႆႉႁဵတ်းၼႆလူင် တႄႉဢေႃႈ တႄႉဢေႃႈၼေႃႈ။ ၸူမ်းတႄႉၶႃႈဢေႃႈ ပီႈဢိူၺ်း။ သင်ဝႃႈပေႃးသူတေပဵၼ် သေတၢင်းႁဝ်းလဝ်ႈၼၢင်း ပီႈၼေႃႈ တူၺ်းလူၼ်ႉသဵၼ်ႈတၢင်း ယၢင်ႈႁဝ်းဢမ်ႇပိူင်ႈၵႆလူင်။ မီးတၢင်းလႂ်ၶႃႈ ပီႈဢိူၺ်း။ ပႂ်ႉထွမ်ႇၼႃႈ ၼွင်ႉၼႃႈ။ သင်ဝႃႈၸၢႆးပီႈဢွၼ်ႇၼွင်ႉပႆတႄႉ မိူၼ်ႁၢင်ႈတီႈလႅပ်ႈ ၵႃႈသီႇႁႃႈႁူၵ်းဝၼ်း။ ပီႈမႃးပႆၶႃႈလႃႇ ပီႈဢိူၺ်း။ ၸႂ်ႈ ပီႈၵေႃႈထွမ်ႇၼႆၼႃႇ။ ၼႆႉၼႆႉ တူၺ်းလူတၢင်းပႃႈ ပႃႈပႅၵ်ႇ ၽိူဝ်ႇပႅၵ်ႇမႆႈလၼ်ႇ ႁွင်ႉတမ်ဝူင်းၵုင်း သွႆႈလွႆလိူၵ်ႈၶိုၵ်ႉၸၼ်။ ၼၢင်းႁၢင်ႈလီပီႈၼေႃႈ ပေႃးဝႃႈတေသမ်ႉၸေႈၶီႈ သီမၢၵ်ႇပၼ်ႇ ၸၼ်ၼႅၼ်ႈႁွၼ်ႇ ႁွင်ႉယွၼ်းသဵၼ်ႈတၢင်း တႄႉၼၢင်းလီပီႈၼေႃႈ လၢႆးဢမ်ႇသၢင်ႇၵေႃႈ ၶွင်မိူဝ်ႈလဵဝ်တႄႉ ၶွင်ပိူဝ်ႈတၢင်းၵႂႃႇ မၼ်းယၢပ်ႇသုတ်းသၼ်ႇလွင်ႈတႄႉ တႄႉၼေႃႈ။ ငေႃး တေႃႇငေႃး ၽၵ်းၵုတ်ႉၸေႃး လေႃးၵုင်ႇ ငၢႆႈပိူဝ်ႈယၢမ်း ဢၢမ်းပိူဝ်ႈဢမ်ႇပွင်ႇ ငၢႆႈဝႃႈငၢႆႈ ဢၢႆႈၵိၼ်ၵူၺ်ႈယင်းလႆႈပွၵ်ႈပိူၵ်ႇ ငၢႆႈပိူဝ်ႈႁူႉ လူႉပိူဝ်ႈဢမ်ႇမေႃ ငူမ်းပႃမိူဝ်ႈၼမ်ႉၶုၼ်ႇ တၢၵ်ႇၽႃႈမိူဝ်ႈလႅတ်ႇဢုၼ်ႇ ၶႃႈဢေႃႈ။ မႂ်ႇသုင်ၶႃႈ ယိၼ်းလီႁူမ်ၸူမ်း ႁပ်ႉတွၼ်ႈပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈၸဝ်ႈၶိူဝ်း ၵူႈၸိူဝ်ႉၸၢတ်ႈ ပီႈၼွင်ႉဢမျႃး ၽူႈထွမ်ႇယိၼ်းႁဝ်းၶႃႈ ၵူႈတီႈၵူႈလႅၼ် ၵူႈၸွၵ်းၵူႈၸဵင်ႇၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ၵုင်ႇၵုၼ်းမုၼ်ငဝ်း ရတၼႃႇၵႅဝ်ႈၸဝ်ႈ တင်းသၢမ်ပႃး ဢၼ်မီးၵုင်ႇၽြႃး တြႃး သင်ႇၶႃႇ တေႇဝတႃႇ သြႃႇသမႃး ပေႃႈမႄႈ ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ ဢၽိၸႆးၶၢဝ်ပီ တပႄးၼင်ႇပၢတ်ႈၼိုင်ႈ ၶွင်သြႃႇသမႃး ၶူးဝႃးဢႃႇၸရိယၸဝ်ႈႁဝ်းၶႃႈ သရီးသီႇဝိၸႆး သြႃႇၸဝ်ႈ ၸဝ်ႈသြႃႇ ပေႃႈမုၼ်ၸဝ်ႈၸၢင်း ၸဝ်ႈသင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၸဝ်ႈၵူႈပႃး မေႃသွၼ်ၸဝ်ႈၶူး ၽူႈမီးပိင်ႇၺႃႇ ၵူႈၵေႃႉၵူႈၵူၼ်း တင်းယိင်းလႄႈၸၢႆး တင်းထဝ်ႈလႄႈၼုမ်ႇ ၵိုၵ်းပႃး ပေႃႈထဝ်ႈ မႄႈထဝ်ႈ မႄႈပႃႈ ပေႃႈလုင်း ပီႈပႃႈၼႃႉဢႃ ပီႈၶူၺ် ပီႈလူဝ်း ပီႈဢၢႆႈ ပီႈၼၢင်း ၼွင်ႉယိင်း ၼွင်ႉၸၢႆး ၵူႈၵေႃႉၵေႃႉၶႃႈဢေႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ ယွၼ်းဢဝ်မိုဝ်း 10 ၼိဝ်ႉ တင်ႈတီႈၸွမ်ႁူဝ် ၵႃႇရဝ ၵုမ်ႈၵွမ်ႈၼွမ်းဝႆႈ ယွၼ်းၽိတ်ႈပၢင်း ႁူမ်ၸူမ်းႁပ်ႉတွၼ်ႈ ၽႅဝ်ထိုင် သြႃႇသမႃး သြႃႇတေႃႇၸဝ်ႈ ၽူႈၶႅၼ်ႇ ၽူႈလူင်ႉလႅၼ်ႇ သင်ႇၶႃႇရႁၢၼ်း ၸဝ်ႈသင်ႇၶသႃႇမၼေႇ ၽူႈယႂ်ႇၵူၼ်းလူင် ထဝ်ႈဝၢၼ်ႈထဝ်ႈၼႃး ၵူႈၸဝ်ႈၵူႈပႃး ပီႈၼွင်ႉဢမျႃး ၽူႈထွမ်ႇယိၼ်းလူတူၺ်း ၸွမ်းတိတ်းတၢမ်း ၸွမ်းၸွႆႈၵၼ်သိုပ်ႇသၢၼ် လႆႈမီးတၢင်းမဵတ်ႉတႃႇတြႃး ပဵၼ်ၶူဝ်ငိုၼ်းႁၢဝ်ၶမ်း ၵၢႆႇပၼ်လုၵ်ႈလၢၼ်ပီႈၼွင်ႉတႆး လႆႈထွမ်ႇလႆႈယိၼ်း လႆႈဢုပ်ႇလႆႈဢူဝ်း လႆႈၸူဝ်းၵၼ်သိုပ်ႇသၢၼ် ၽိင်ႈထုင်းတၢင်းႁၢင်ႈလီ တၢင်းယိၼ်းငႄႈ ၵႂၢမ်းပေႃႈၵႂၢမ်းမႄႈ ၵႄႈၵၢင်ၵမ်ႇၽႃႇလေႃးၵ ၼင်ႇႁိုဝ်တေလီတေၵျႃႉ လုၵ်ႈလၢၼ်ပီႈၼွင်ႉတႆး ၸွႆႈၵၼ်ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ပိုၼ်ၽႄႈလွင်ႈၽႃႇသႃႇ သႃႇသၼႃႇ ၽိင်ႈထုင်း ၸၢမ်ႇထုင်း တၢင်းႁၢင်ႈလီ တၢင်းၵျၢင်ႉလီ ၵမ်လီ ၶွင်လီ ၶွင်မျၢတ်ႈ ၶွင်ၸိူဝ်ႉၶိူဝ်းတႆး ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ဢေႃႈ။ ထွမ်ႇတႄႇငဝ်ႈတေႃႇထိုင်ပၢႆသေလႄႈ မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်သေၵမ်းၶႃႈဢေႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249။ ၶမ်ႈလိူၼ်လပ်း မိူဝ်ႈပွၵ်ႈလႄႇသဝ်း ငဝ်းလုၵ်ႈလၢဝ် တေႃႇတႄႇၼႄတၢင်း တမ်းတိၼ်ဝၢင်း လမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်း ဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်း ဢီႈသင်ၼႆ ဢၢႆႈ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်ပုၵ်ႈၵၢၼ်ပၢၵ်ႈဝႆႉၼႆမႂ်း။ ႁႃး ပဵၼ်ၵူၼ်းယဝ်ႉဢၢႆႈ ၵူၼ်းမဝ်းလႄႈႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယဝ်ႉ မိူၼ်မီးသီၶၢဝ်ဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်ပုၵ်ႈၵၢၼ်ပၢၵ်ႈ ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈတူၺ်း ဢမ်ႇႁူႉသဵင်လၢတ်ႈ ပဵၼ်ၸၢတ်ႈသင်ၵေႃႈ ၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ဢိူဝ်ႈ ဢၢႆႈ ၵေႃႈဢမ်ႇဝႃႈၼႄႇ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶၢဝ်ဝႆႉလင်မႂ်းၵေႃႈ။ ၼႄႇ ဢၢႆႈ ၵူၼ်းသီၶၢဝ်ဝႃႈၼၼ်ႉ ႁႃးၺႃးၵမ်းလဵဝ် မႂ်းႁူႉ။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ တၢင်း တမ်းတဵၼ်းဝၢင်း လၢမ်းယၢင်ႈပႆမႃး ၽၢႆႇၼႃႈႁႃး တီႈၼိူဝ်တၢင်း ဢီႈသင်ၼႆ ၽၢႆႇၼႃႈႁႃး တီႈၼိူဝ်တၢင်း ဢီႈသင်ၼႆ။ ဢၢႆႈ ဢၢႆႈ ၽၢႆႇၼႃႈႁႃး ဢီႈသင်ၼၼ်ႉ ၵၢၼ်ပုၵ်ႈၵၢၼ်ပၢၵ်ႈဝႆႉၼႆမႂ်း။ ႁႃး ပဵၼ်ၵူၼ်းယဝ်ႉဢၢႆႈ ၵူၼ်းမၢၵ်ႈလႂ်ႁိုဝ်။ ဢၢႆႈ ဢမ်ႇၸႂ်ႈၵူၼ်းယဝ်ႉ မိူၼ်မီးသီၶၢဝ်ဝႆႉလႃႇမႂ်းၵေႃႈ။ ႁႃး ၵႂႃႇတူၺ်းၸမ်ၸမ်လူး ၸွင်ႇမၼ်းမီးႁႃႉ။ ၵၢၼ်ပုၵ်ႈၵၢၼ်ပၢၵ်ႈ ၼွၼ်းတီႈၼိူဝ်တၢင်း တူဝ်လဵဝ်ႁၢင်ႈၵူၺ်း ဢမ်ႇႁူႉသဵင်လႃႇ ပဵၼ်ၸၢတ်ႈသင် ၵေႃႈၵႂႃႇတူၺ်းလႄႈႁႃႉ။ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း၊ ၽိူဝ်ႇယၢင်ႈမႃး တီႈၸမ်တူၺ်း သမ်ႉပဵၼ်ၵူၼ်း။ ႁိူဝ်ႈ ဢၢႆႈ ၵမ်းဝႃႈၼႆႉ ၵူၼ်းမဝ်းလဝ်ႈၼႆ။ ဢိူဝ်ႈၼေႃႈ ၵဝ်တူၺ်းမိူၼ်မီးသီၶၢဝ်ၼႃႇမႂ်းၵေႃႈ။ ၼႄႈဢၢႆႈ ၵူၼ်းသီၶၢဝ်ဝႃႈၼၼ် ႁႃၺႃးၵမ်းလဵဝ် ဢဝ်ႁူႉ။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ လဝ်ႈမဝ်းမၼ်း ႁိုဝ်မၼ်းမဝ်းလဝ်ႈ၊ မၼ်းၵိၼ်လဝ်ႈ ႁိုဝ်လဝ်ႈၵိၼ်မၼ်း၊ ၵမ်ႇၽႃႇပၼ် ႁိုဝ်မၼ်းပၼ်ႁိုဝ်။ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်၊ ၵူၼ်းသီၶၢဝ် ဢေႃႈ ၵူၼ်းသီၶၢဝ်။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈဢေႃႈ 062 649 9249 ၶႃႈ။ ဝၼ်းမိူဝ်ႈၼႆႉ တီႈငဝ်းၶဝ်ႈၼႃႇလီႇ ၵွင်မွင်းယၢမ်းမျၢတ်ႈ မႃးႁူပ်ႉထူပ်းထိုင်ၺႃး လွမ်မုၼ်ထုၼ်းၸႂ် ပၼ်ၼမ်ႉၵႂၢမ်းတႆးပၢၼ်ၵဝ်ႇ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၶိူဝ်းတႆး ယိင်းလႄႈၸၢႆး ၸၢႆးလႄႈယိင်း ႁွင်ႉဝွၵ်ႈဝၢၵ်ႈၵၼ် ၸၢႆးၽႃႇလင်လႄႈ ၼၢင်းမျႃႉတီႈ ပီႈၼွင်ႉႁဝ်းၶႃႈၼေႃႈ။ လွမ်မုၼ်ထုၼ်းၸႂ် ၼမ်ႉၵႂၢမ်းပုၵ်ႈတီႈၼိုင်ႈၵေႃႈ ၽူႈၶႅၼ်ႇၽူႈလူင်ႉလႅၼ်ႇ ဢမတ ၶိူဝ်းတႆးႁဝ်းၶႃႈ ပေႃႈထဝ်ႈသၢႆမၢဝ်း ၼမ်ႉၵႂၢမ်းၵူၼ်းသီၶႃ ပီႈၼွင်ႉႁဝ်းၶႃႈၼေႃႈ။ ပၢၼ်ပဵၼ်ၵူၼ်းမူၼ်ႈပဵၼ်ႁၢင်ႈ မေႃယၢင်ႈမေႃပႆ ၵူၼ်းၽၢၼ်ၵူၼ်းမီး ၵူၼ်းယွမ်ၵူၼ်းပီး ႁၢင်ႈလီႁၢင်ႈၸႃႉ သုရႃႇမေႇရယ သုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃ ဢမ်ႇဝႃႈတင်းၼုမ်ႇတင်းထဝ်ႈ တင်းမုၼ်ၸဝ်ႈသင်ႇၶႃႇ ၵႂႃႇလႆႈယုင်ႈၵဵဝ်ႇယဝ်ႉ ၵမ်းလိုၼ်းသုတ်းမႃး လႆႈပႆသီႇတိၼ်ၼေႃႈ ပီႈၼွင်ႉႁဝ်းၶႃႈ။ ၵူၼ်းသီၶႃ ပေႃးၸိူင်ႉၼင်ႇၼၼ် ၽႂ်ဢမ်ႇၶႂ်ႈပႆသီႇတိၼ်ၵေႃႈ ပိူၼ်ႈလီၵႂႃႇၸမ်လႃႈလႃႈ လွင်ႈသုရႃႇပီႇယႃႇ ၼမ်ႉမဝ်းသလိၵ်ႈမေႃယႃ ပၢၼ်ၵူၼ်းႁဝ်းၶႃႈ တေဢမ်ႇလႆႈၽိတ်းပိူင်ႈႁိူင်းၵိူင်း ၼႂ်းၶေႃႈပိၼ်ႇၸသီႇလႁႃႈပႃး ပဵၼ်ပုၼ်ႈၽွၼ်းလီဢေႃႈ။ မိုဝ်း 10 ၼိဝ်ႉ တၢင်ႇတီႈၸွမ်ႁူဝ် ၵႃႇရဝ ၵူမ်ႈၵွမ်ႈၼွမ်းဝႆႈ ၽိတ်ႈပၢင်းႁူမ်ၸူမ်းႁပ်ႉတွၼ်ႈ ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ မႂ်ႇသုင်ထိုင်ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းၶႃႈ။ တၢင်းႁူင်းပွႆႇသဵင် တၢင်းဢွမ်ႇလူမ်း တၢင်းၼႃႈရေႇတီႇယူဝ်ႇ ဝီႇတီႇယူဝ်ႇ ၼႃႈၾဵတ်ႉပုၵ်ႉ ဢူဝ်ႇထွပ်ႉ FM 90.50 ၼႃႈၾဵတ်ႉပုၵ်ႉ တႆးထႆး 198 ၼႂ်းမုၵ်ႉၼႂ်းၵေႃ ၼႂ်းႁွင်ႈၼႂ်းလုၵ်း ၼႃႈၽဵတ်ႉ ၵူႈတီႈၵူႈတၢင်း တၢင်းဝႅပ်ႉသၢႆႉ ႁူင်းပွႆႇသဵင် ဝႅပ်ႉသၢႆႉ jelipan9.com သိုပ်ႇထွမ်ႇယိၼ်း သိုပ်ႇသျႄး တီႈယႃႈတီႈၵႃႈ ပီႈလႄႈၼွင်ႉ ၼွင်ႉလႄႈပီႈၵေႃႈယဝ်ႉ ႁူမ်ၸူမ်းႁပ်ႉတွၼ်ႈ ၵူမ်ႈၵွမ်ႈၼွမ်းဝႆႈ မႂ်ႇသုင်ထိုင်တၢင်းလႅင်း ယူႇထုပ်ႉပႃး ၸိုဝ်ႈဝႃႈ ပၢၼ်ၵဝ်ႇ ပဵၼ်ၽႃႇသႃႇဢင်းၵိတ်ႉဢေႃႈ PANKAO ၼေႃႈ။ ၸွမ်းထွမ်ႇ ၸွမ်းယိၼ်း ၸွမ်းလူ ၸွမ်းတူၺ်း ၸွမ်းတိတ်းတၢမ်းသေလႄႈ မၢၵ်ႇႁူဝ်ၸႂ်ၼၼ်ႉ ႁႂ်ႈတဵမ်လူၺ်ႈလွင်ႈတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ ၽိတ်ႈမွၵ်ႇလၢၼ် ပၼ်လုၵ်ႈလၢင်းလုၵ်ႈလၢၼ် ပီႈၼွင်ႉတႆး ႁႂ်ႈလႆႈထွမ်ႇ ႁႂ်ႈလႆႈယိၼ်း ႁႂ်ႈလႆႈဢုပ်ႇ ႁႂ်ႈလႆႈဢူဝ်း ႁႂ်ႈလႆႈၸူဝ်းၵၼ် ဢုပ်ႇၵႂၢမ်းတႆး လၢတ်ႈၵႂၢမ်းတႆး ထွမ်ႇၵႂၢမ်းတႆး သိုပ်ႇသၢၼ်တိုဝ်းၵမ် ၽိင်ႈထုင်းတၢင်းႁၢင်ႈလီ ၶွင်လီ ၶွင်မျၢတ်ႈ ၶွင်ၵတ်ႉ ၶွင်ၶႅၼ်ႇ ၶွင်ၶိူဝ်းတႆးႁဝ်းၶႃႈ ၸွမ်းၵၼ်ၵူႈမိူဝ်ႈၵူႈဝၼ်း ၼႂ်းလိၵ်ႈမၢႆလၢႆးၵၢၼ်တၢင်းႁၢင်ႈလီ ပီႈၼွင်ႉတႆးၸွမ်းၵၼ်ၶႃႈၼေႃႈ။ ဝၼ်းမိူဝ်ႈၼႆႉ ႁူပ်ႉထူပ်းထိုၵ်ႇၺႃးၵၼ် ပဵၼ်ၵျႃႇသပတေး ဝၼ်းၽတ်း တီႈ 29 လိူၼ်ပီႈၼွင်ႉတႆးႁဝ်းၶႃႈ ႁူပ်ႉထူပ်းထိုၵ်ႇၺႃး ပဵၼ်လိူၼ် 9 လွင်ႈ 10 ၶမ်ႈ လိူၼ် 9 ပဵၼ်လိူၼ်ၵိၵ်ႈ ပေႃးလပ်းတေလႆႈလပ်း ၵူပ်ႉတေၵႂႃႇလပ်း ႁူပ်ႉထူပ်းထိုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူၺ်ႇတီႈ 9 လိူၼ် 9 လွင်ႈ 14 ၶမ်ႈ တေပဵၼ်လိူၼ် 9 လပ်း ၶွင်ပီႈၼွင်ႉတႆးႁဝ်းၶႃႈ။ ဝၼ်းၼၼ်ႉ တႃႇတီႈတေတႆႈတဵၼ်းဢၢင်ႈၽိူၵ်ႇဢၢင်ႈၶၢဝ် လွႆၵိဝ်ႇဢၼ်ၵိဝ်ႇပိူဝ်ႉပႅတ်ႈ ဢၢပ်ႇၼမ်ႉမၢၵ်ႇၶွၼ်ႇမၢၵ်ႇႁၢၼ်ပႅတ်ႈ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်းၵေႃႈ ၸုမ်ႇၸုမ်ႇ ဝၼ်းဢင်းၵႃႇ ဝၼ်းၵၢၼ်း တီႈ 3 ၼႂ်းလိူၼ်ႁူၺ်ႇတီႈ 9 ယဵပ်ႇယၢင်ႈၶဝ်ႈ ၼႂ်းလိူၼ် 10 မႂ်ႇၶိုၼ်ႈ 1 ၶမ်ႈ ဝၼ်းၼၼ်ႉ တႆႈဢဝ်ၶိုၼ်း ၽူဝ်လႄႈမေး မေးလႄႈၽူဝ် ပေႃႈမႄႈလုၵ်ႈ တႆႈပွင်လေႃးၵၼ် ၼင်ႇႁိုဝ်ၼႃႈႁိူၼ်းတႃယေး ၼႃႈၵၢၼ်တေၶိုၼ်ႈယႂ်ႇတူဝ်ႈတွၼ်းၵႂႃႇၼႃႈ ၶႅမ်ႉလီၼႃႇၶႃႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေတႆႈဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈ ပိုတ်ႇပုၺ်ႇၵၢမ်ႇၸတႃႇဝႃႇသၼႃႇ ၼင်ႇႁိုဝ်တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး ၼမ်လိူင်ႇ တိူင်ႇၵၢဝ်ႇသူးတွင်း တိူင်ႇၽႆး ၸပ်းတဵၼ်းတႆႈလႆႈ ဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 30 လိူၼ် 9 လွင်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ၼႂ်းဝၼ်းမိူဝ်ႈၽုၵ်ႈၼႆႉၶႃႈၼေႃႈ။ ၵၢင်ၼႂ်လႆႈၵၢင်ၶမ်ႈလီ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်းဝႆႉၽၢႆႇသၢႆႉမိုဝ်း မဵတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၵူၺ်းၼႃႇဝႃႈ ဝၼ်းမိူဝ်ႈၼႆႉတႄႉ တေလႆႈၽိတ်ႈပၢင်း ၵႂႃႇၽိတ်ႈပၢင်း ပုၵ်ႈၸွင်ႇမႃးဝႆႉ တႃႇတီႈတေၽႆးၸပ်းတဵၼ်းတႆႈ။ မိူဝ်ႈၼႆႉၼၼ်ႉ ဢမ်ႇပႆႇလီတေဢဝ်ၽႆးၸပ်းတဵၼ်းတႆႈ။ ၼႂ်းဝၼ်းမိူဝ်ႈၼႆႉ ပေႃးပဵၼ်လိူၼ် 9 9 မႂ်ႇ 9 လွင်ႈ ပွင်ႇဝႃႈပဵၼ်လိူၼ်မႃႉၶမ်း ၶွင်ၵူၼ်းလုၵ်ႈဝၼ်း ၵျႃႇသပတေးလႄႈၸၼေႇ။ ၸၼေႇလႄႈၵျႃႇသပတေး ၽတ်းလႄႈသဝ် သဝ်လႄႈၽတ်း မင်ႇၵလႃႇလီ မင်ႇၵလႃႇမျၢတ်ႈ ၸိူဝ်ႉၶိူဝ်းတႆးႁဝ်းၶႃႈ ဢမ်ႇလႄႇၵၼ်ႁဵတ်းႁႅၵ်ႈ ႁူပ်ႉထူပ်းထိုၵ်ႇၺႃး ၼႂ်းသွင်လုၵ်ႈဝၼ်းၼႆႉၶႃႈ။ ပေႃးပဵၼ်လိူၼ် 9 မိူဝ်ႈၼႆႉပဵၼ်ဝၼ်းပႅတ်ႉ မင်ႇၵလႃႇလီ မင်ႇၵလႃႇမျၢတ်ႈ ၵူႈသမ်ႇၵူႈလွင်ႈ ငိူင်ႉဝႄႈၶႃႈ။ ၵွပ်ႈပိူဝ်ႈပဵၼ်ဝၼ်းလီ ၼိမ်ပဵင်း ပဵၼ်ဝၼ်းလူႉဝၼ်းသုမ်းပႃး လူင်းဢလၢင်းဢီႈသင်ၵေႃႈ တေလႆႈပဵၼ်ဢၼ်လူႉဢၼ်သုမ်းၼေႃႈ ၼႂ်းဝၼ်းမိူဝ်ႈၼႆႉ။ ယုၵ်ႉၶိတ်ႉတူၵ်းသႂ်ႇၼင်ႇပၢတ်ႈသၢမ်ၸိုဝ်ႈ မရၼယုၵ်ႉ ဢမ်ႇလီယုၵ်ႉၶၢႆႉ တီႈယူႇတီႈၵိၼ်တီႈသဝ်းပႃး တၢင်းတီႈဢမ်ႇလီ တူၵ်းယူႇၼႂ်းပႃႇထိူၼ်ႇ ဢမ်ႇလီတႄႇၸႃႉၶဝ်ႈပႃႇထိူၼ်ႇ တႅပ်းမႆႉယိုဝ်းသတ်းယိုဝ်းသိူဝ်ဢေႃႈ။ ဢမ်ႇလီၵႂႃႇတႃႇပႆတၢင်းၸွမ်း ဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းၸၢၼ်း တၢင်းတႂ်ႈ ဝၼ်းမိူဝ်ႈၼႆႉၶႃႈ။ မိူဝ်ႈၼႆႉမၼ်းမူၺ်ႉလွင်ႈၼမ်ႉဢေႃႈ ဢမ်ႇလီတႄႇၸႃႉႁဵတ်းၽၢႆၼမ်ႉ ၵႂႃႇတႃႇပႆတၢင်း တၢင်းၼမ်ႉတၢင်းႁိူဝ်း ၶုတ်းၼမ်ႉမေႃႇၼမ်ႉႁွင်ႈၼမ်ႉၼွင် တွၵ်ႇၼမ်ႉဢဝေႇၸီႇ ၵေႃႈဢမ်ႇလီႁဵတ်းဢေႃႈ။ ၶႂၼ်ၽႂ်ပၢႆႈ မိူဝ်ႈၼႆႉႁွင်ႉၶႂၼ် ၶႂၼ်ၵေႃႈဢမ်ႇမႃး။ မိူဝ်ႈၼႆႉပဵၼ်ဝၼ်းၽီၵိၼ်မႃပႃး ဢမ်ႇလီတႄႇၸႃႉသိုဝ်ႉမႃမႃးလဵင်ႉ။ ၸိူဝ်းၶဝ်လၢတ်ႈယူႇယဝ်ႉဝႃႈ ဝၼ်းပႅတ်ႉဢမ်ႇမျၢတ်ႈဢမ်ႇမၢၼ် ဢမ်ႇလီတႄႇၸႃႉလူင်းၼႃႈၵၢၼ်မႂ်ႇပႃး။ ၼႂ်းဝၼ်းမိူဝ်ႈၼႆႉ ပီႈၼွင်ႉႁဝ်းၶႃႈၼေႃႈ ၸိူင်ႉၼင်ႇႁိုဝ်ၵေႃႈယဝ်ႉၶႃႈ ပႅၵ်ႉသမ်ႉဝႃႈပဵၼ်ဝၼ်းတေႇဝီႇယၢမ်းသေတႃႉၼႆၵေႃႈ ပႅၵ်ႉသမ်ႉဝႃႈပဵၼ်ဝၼ်းပုၼ်ႉၼတိထိ လႃႇၸႃႇ လွင်ႈၸူၵ်ႈလွင်ႈလၢပ်ႈ ပဵၼ်ဝၼ်းဢႃႇၼႃႇယႂ်ႇသေတႃႉၼႆၵေႃႈ ၶမ်ႈဢမ်ႇပေႉလုၵ်ႈဝၼ်းၶႃႈ မိူဝ်ႈၼႆႉၼေႃႈ။ မင်ႇၵလႃႇလီ မင်ႇၵလႃႇမျၢတ်ႈ ဢမ်ႇလီတႄႇၸႃႉႁဵတ်းႁႅၵ်ႈၵေႃႇတင်ႈပုၵ်ႉတင်ႈလႃးလႃး။ ဢမ်ႇဝႃႈတၢင်းမိူင်းတႆးလႄႈ မိူင်းထႆးၵေႃႈယဝ်ႉ မိူၼ်ၼင်ႇတီႈႁဝ်းၶႃႈလႆႈၵႂႃႇၽိတ်ႈပၢင်း ပုၵ်ႈၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေၽႆးၸပ်းတဵၼ်းတႆႈလႆႈ မီးဝၼ်းသွၵ်ႉၵျႃႇ ဝၼ်းသုၵ်း ထီႉ 30 မိူဝ်ႈၽုၵ်ႈၼႆႉ ဢဝ်ၸူၵ်ႈဢဝ်လၢပ်ႈ ဢဝ်တၢင်းမၢၵ်ႈတၢင်းမီးၵၼ် သူးတွင်းတိူင်ႇ ၼင်ႇႁိုဝ်တေလႆႈမီးသုၼ်ႇမီးလၢပ်ႈ မီးၸူၵ်ႈမီးလၢပ်ႈ ၼင်ႇႁိုဝ်ပိူၼ်ႈတေလႆႈဢၢပ်ႈပၼ်ၵႅဝ်ႈပၼ်သႅင် ပၼ်ငိုၼ်းပၼ်ၶမ်း ပၼ်ထမ်းပၼ်သိၼ် ပၼ်ၵိၼ်ပၼ်တၢၼ်း ဢၢင်ႈဢၢၼ်းယိူင်းမၢႆ ၼင်ႇႁိုဝ်ၵၢမ်ႇၸႃႇတႃႇဝႃႇသၼႃႇႁဝ်း တေလႆႈႁူပ်ႉထူပ်းထိုၵ်ႇၺႃး သုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း လႆႈၶိုင်ပွင် လႆႈၸႂ်ႉၸၢႆႇ ႁပ်ႉၶႃႈမဝ်ၽွၼ်းလီသေလႄႈ ပႃႇရမီႇပၢၼ်ပဵၼ်ၵူၼ်း ႁိူဝ်ႈႁိူင်းပိူင်းသႂ်ယဝ်ႉ လႆႈၸႂ်ႉလႆႈၸၢမ်း လႆႈႁပ်ႉၶၢမ်ႇ ငိုၼ်းသွင်ငိုၼ်းသႅၼ်ငိုၼ်းလၢၼ်ႉၵႂႃႇၼႃႈ သူးတွင်းတိူင်ႇ ၼႂ်းဝၼ်းမိူဝ်ႈၽုၵ်ႈၶႃႈ။ ဢဝ်လႅမ်ႈၸေႈၽိူၵ်ႇသထေး ယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇၶႂႃမိုဝ်းၶႃႈ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ ၸိူဝ်းၸႃႉတေတႆႈပႅတ်ႉ ၸိူဝ်းၸႃႉပဵၼ်ပီမႃႉၶၢမ်ႇ ဝၼ်းမႃႉၶၢမ်ႇ ၽူႈမီးၼမ်ႉၵၢမ်ႇၸႃႇတႃႇဝႃႇ ၽူႈမီးၼမ်ႉၵၢမ်ႇၸဵဝ်းၸႃႇတႃႇဝႃႇသၼႃႇဢူၼ်ပိူဝ်ႉ ၸႃႉၸိူဝ်းၼႆႉၼေႃႈ။ ဢမ်ႇၼၼ် ၶိင်းသထေး ၼၢႆးသထေး တင်းၽူဝ်တင်းမေး ဢုၵ်ႉၸႃႇပိၵ်ႉၸေး တင်းမၢၵ်ႈမီးၸီးပွႆးယေး ၼင်ႇႁိုဝ်တေဢမ်ႇဝဝ်းတေဢမ်ႇမွင်းတူၵ်းထွင် ဝၢၼ်ႈလႂ်မိူင်းလႂ် ၶိင်ႇလႂ် လိူၼ်လႂ် ပီလႂ်ၵေႃႈယဝ်ႉ ၼင်ႇႁိုဝ်တေႁိူဝ်ႈႁိူင်းပိူင်းသႂ်ၵႂႃႇ ဝၼ်းတႃႇမိူဝ်းၼႃႈၼႆႉယဝ်ႉ ၼင်ႇႁိုဝ်တေမီးထႅင်ႈလီယဝ်ႉ ၼင်ႇႁိုဝ်တေလႆႈလီထႅင်ႈ ထုၵ်ႇယဝ်ႉ ၼင်ႇႁိုဝ်တေလႆႈထုၵ်ႇထႅင်ႈ သဵၼ်ႈတၢင်းလိူၵ်ႈတႃႇႁဝ်းတေၶႂၵ်ႉၵႂႃႇ ဝၼ်းတႃႇမိူဝ်းၼႃႈ ႁူမ်ႈလႆႈႁိူတ်ႇ ႁၢင်ႈလႆႈႁႅင်ႈ မီးယဝ်ႉႁႂ်ႈမီးထႅင်ႈ လီယဝ်ႉႁႂ်ႈလီထႅင်ႈ ၶိုၼ်ႈယဝ်ႉႁႂ်ႈၶိုၼ်ႈယႂ်ႇထႅင်ႈ ပိူၼ်ႈၵေႃႈလႄႇၵၼ် ပုၵ်ႈၸေႃႇၵူဝ်းၵႆႇတႆႈ လွႆၵျူဝ်ႇၵျူဝ်ႇပိူဝ်ႈပႅတ်ႈၵၼ် ၼႂ်းဝၼ်းလိူၼ်လပ်း လိူၼ် 9 တေၵႂႃႇလပ်းၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ် ထီႉ 2 ၼႂ်းလိူၼ်ႁူဝ်ထီႉ 9 လိူၼ် 9 လွင်ႈ 14 ၶမ်ႈ လပ်းၵူပ်ႉၶႃႈ။ ဝၼ်းၼၼ်ႉ တႆႈပႅတ်ႈ ၸုမ်ႇၽႂ်ၸုမ်ႇမၼ်း ၵေႃႈၸုမ်ႇၸုမ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ ဝဵင်းၵဵင်းမႂ်ႇ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႈၸေႃႇၵူဝ်းၵႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်သုင်းသွင်ႇလၵ်းသွင်ႇသြႃႇ သမ်ႇမႃႇၶူးဝႃးၸဝ်ႈႁဝ်းၶႃႈ ၶွင်ၶၢဝ်ပွတ်ႇၸေႇတီႇပၢၼ်ၵဝ်ႇ ပဵၼ်သၢႆမႁႃႇမဵတ်ႉတႃႇယႂ်ႇလူင် ပၼ်တၢင်းၶိုၼ်ႈယႂ်ႇတူဝ်းတွၼ်း ပုၼ်ႈၽွၼ်းသႅင်ၽႆး တဵၼ်းဢၢင်းၽိူၵ်ႇဢၢင်းၶၢဝ် ထွင်ႇပိူင်းပၼ်ၵၢမ်ႇၸႃႇတႃႇဝႃႇသၼႃႇ ၽူႈလႆႈၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉ မႃးၵူဝ်းၵႆႇတႆႈ တၵ်းတေဢမ်ႇလႆႈမီးၽႂ်မႃးၸွမ်းၶိုတ်းၸွမ်းၶႆႈ ႁုပ်ႈသိမ်းဢဝ်ငိုၼ်းၶမ်း ဢုၵ်ႉၸႃႇပိၵ်ႉၸေး တီႈႁဝ်းႁဵတ်းမႃးႁႃလႆႈ ပိူၼ်ႈထိုင်လႄႇၵၼ် ပုၵ်ႈၸေႃႇၵူဝ်းၵႆႇတႆႈ ငဝ်းလိူၼ် ၵၢင်လိူၼ် ပၢႆလိူၼ် လိူၼ်မူၼ်း လိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ တႃႇတီႈတေလႆႈၽိတ်ႈပၢင်း ပုၵ်ႈၸေႃႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၽိတ်ႈပၢင်း ပုၵ်ႈၸေႃႇမႃးၵူဝ်းၵႆႇတႆႈ ႁဵတ်းႁႂ်ႈႁဝ်းလႆႈၵိလိတ်ႉၵႄႈၶႆ မူၼ်ႉမႄးတၢင်းပဵၼ်ယူႇ ပၢၼ်ပဵၼ်ၵူၼ်းႁဝ်း ဢမ်ႇမီးၵၢၼ်မီးငၢၼ်း ၼင်ႇႁိုဝ်တေမီးၼႃႈၵၢၼ်ၼႆႉ မီးၼႃႈၵၢၼ်ၼႃႈငၢၼ်းတီႈလီ ႁၢမ်းၵၢၼ်ႁၢမ်းငၢၼ်း ၼင်ႇႁိုဝ်တေႁူပ်ႉထူပ်းထိုၵ်ႇၺႃး ၼႃႈၵၢၼ်တီႈလီ ပေႃႈလဵင်ႉတီႈလီ ၼႃႈၵၢၼ်တီႈလီ ဢမ်ႇမီးတၢင်းႁၵ်ႉတၢင်းပႅင်း ဢမ်ႇမီးၸူႉႁၵ်ႉ ဢမ်ႇမီးၵေႃႉတမ်းၸႂ် ၽူဝ်ဢမ်ႇလီ မေးဢမ်ႇလီ ၼင်ႇႁိုဝ် တၢင်းတီႈႁဝ်းတေလႆႈၵိလိတ်ႉၵႄႈၶႆ မူၼ်ႉမႄးၵႂႃႇ ဝၼ်းတႃႇမိူဝ်းၼႃႈ ဢမ်ႇပဵၼ်ၵၢၼ်ၶၢမ်ႈဝူတ်ႈၶၢမ်ႈၵၢမ်ႇ ဢမ်ႇပႃးဢဝ်ၵၼ်ၶိုၼ်ႈလုမ်းၶိုၼ်ႈႁိူၼ်း ပူႇၵႄႇပူႇၵၢင်ႉ ၸႃႉၸိူဝ်းၼႆႉ ပဵၼ်သၢႆမႁႃႇမဵတ်ႉတႃႇၼႆႉၶႃႈ ပီႈၼွင်ႉႁဝ်းၶႃႈ တီႈတေလႆႈယွၼ်းသူးတွင်းတိူင်ႇၵၼ် တီႈႁဝ်းႁဵတ်းမႃးႁႃလႆႈ တီႈႁဝ်းၶႃႈ ၶုၵ်းၶူၼ်ႉဝူၼ်ႉ ၶႂ်ႈမီးၶႂ်ႈပဵၼ် ၶႂ်ႈၵတ်းၶႂ်ႈယဵၼ် မၢၵ်ႈမီးတူဝ်ႈတွၼ်းၼၼ်ႉ ပိူၼ်ႈသူးတွင်းတိူင်ႇၵၼ်ၶႃႈ။ ငဝ်းလိူၼ်ၵၢင်လိူၼ်ပၢႆး လိူၼ်လိူၼ်မူၼ်းလိူၼ်လၢတ်ႈ ဢမ်ႇၵၢတ်ႇဢမ်ႇၵျႃႇ ၽိတ်ႈပၢင်းပုၵ်ႈၸေႃႇတႆႇယဝ်ႉ။ ႁဝ်းတၵ်းတေလႆႈဢၵျူဝ်းၼမ်ႉတွၼ်းၽွၼ်းလီ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ၊ ဢမ်ႇၸႂ်ႈၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၶုၼ် ဢမ်ႇၸႂ်ႈၽၵ်းယိူဝ်ႈၼၢင်းၶဵဝ် ပေႃးပဵၼ်တီႈၵၢၼ်တီႈၵျွင်း ပုၵ်ႈၸေႃႇၵူဝ်းၵႆႇလႆႈတီႈလဵဝ် ဝဵင်းၵဵင်းမႆႇ ၵႂၢင်ႈယႂ်ႇတၢၼ်ႇလႂ်။ ပေႃးပဵၼ်တီႈၵျွင်းၵေႃႈ မီးတီႈၵျွင်းဝတ်ႉၽြႃးသိင် ဝေႃးရမႁႃဝိႁၢၼ် ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ၶဝ်ႈၵႂႃႇၼႂ်းဝၢင်းၵျွင်း ယူႇၽၢႆႇၶႂႃမိုဝ်း ပုၵ်ႈၸေႃႇတီႈမႄႈပႃႈဝၼ်းၼႃး။ ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်းမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ ၶဝ်ႈၵႂႃႇယူႇလုၵ်ႈတီႈ 5 ႁွင်ႈတီႈ 5 တီႈၼၼ်ႈတီႈလဵဝ်ၵူၺ်းၶႃႈ။ တၢင်းလမ်းပုၼ်း ဝၢၼ်ႈထိ ဝၢၼ်ႈထႃး ဝၢၼ်ႈႁူင်ႇ ၵႂႃႇၼႂ်းဝဵင်းလမ်းပုၼ်း ၼႂ်းဝဵင်းၸဝ်ႈမႄႈၸႃမတေႇဝီႇ ယူႇတၢင်းၸၢၼ်းတၢင်းတႂ်ႈ ၵၢတ်ႇၼွင်လွၵ်ႇၼၼ်ႉၶႃႈ။ ၵႂႃႇပုၵ်ႈၸေႃႇလႆႈတီႈၼၼ်ႈတီႈလဵဝ်။ တၢင်းလွႆဢိၼ်းထၼူၼ်း မႄႈဝၢင်း ၸွမ်တွင်း သၼ်ပႃႇတွင်း ၵႂႃႇတီႈမႄႈဝၢင်း တီႈႁိူၼ်းပေႃႈၼွႆႉပၼ် ယူႇတီႈဝၢၼ်ႈႁိမ်းဝၢင်း ပႃႇလႅတ်ႇ တၢင်းၸၢၼ်းတၢင်းတႂ်ႈ ၵျွင်းပႃႇလႅတ်ႇၼၼ်ႉၶႃႈ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉယူႇတၢင်းၸွမ်တွင်း လွႆတဝ်ႇ တၢင်းႁွတ်ႇ ၵႂႃႇတီႈႁွတ်ႇၵေႃႈလႆႈၶႃႈ။ တီႈႁိူၼ်းမႄႈထဝ်ႈၸၼ် မႄႈထဝ်ႈမူႇၸၼ် တၢင်းၸၢၼ်းတၢင်းတႂ်ႈ ႁူင်းယႃသႄႉယုင်ႇႁွတ်ႇ ႁူဝ်ၵိဝ်ႇႁူဝ်ပွၵ်ႉ သွႆး 15 ၸိုဝ်ႈဝႃႈ ဝၢၼ်ႈဝင်းလုင်းမႂ်ႇ တီႈၼၼ်ႈတီႈလဵဝ်ၶႃႈ။ တၢင်းမႄႈၸႅမ်ႇ မႄႈလႃးၼွႆႉ မႄႈၼႃးၸွၼ်း ၵႂႃႇၼႂ်းမႄႈၸႅမ်ႇၶႃႈ။ တီႈသႅင်ႇၼွင်ႉၼၢင်းလႅင် တီႈပိူၼ်ႈၶၢႆၶဝ်ႈၽၵ်း ၼႃႈတူင်ႇဝဵင်း ၸႄႈဝဵင်းမႄႈၸႅမ်ႇ သႅင်ႇပိူၼ်ႈယူႇၼႂ်းၵႄႈၵၢင် သႅင်ႇတီႈပိူၼ်ႈထၢႆႇဢေႇၵသၢၼ် ၵူႈၵွပ်ႇလိၵ်ႈ ပုၵ်ႈၸေႃႇလႆႈတီႈၼၼ်ႈ။ ယဝ်ႉၵေႃႈ ပီႈၼွင်ႉတၢင်းမႄႈလိမ်း မႄႈတႅင်ၵေႃႈ ၵႂႃႇပုၵ်ႈၸေႃႇတီႈဝၢၼ်ႈၵျေႃႇလႄး တီႈႁိူၼ်းပေႃႈလဵင်ႉတွင် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိင်း ၵျေႃႇလႄး ပူၼ်ႉၽႆးလႅင်ၽႅပ်ႉမႅပ်ႈၵႂႃႇ ယူႇၽၢႆႇၶႂႃမိုဝ်း ယၵ်ႉတူၺ်းသဝ်လဵၵ်း ႁူင်းပွႆႇသဵင် ၶိုၼ်ႈသုင်သုင် ၶဝ်ႈၵႂႃႇတီႈၼၼ်ႈ ပုၵ်ႈၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် သထေးယူႇႁိူၼ်းၶမ်း မဵတ်ႉတႃႇပႃႇရမီႇ မဵတ်ႉတႃႇပႃႇရမီႇ သထေးယူႇႁိူၼ်းၶမ်း ၵၢပ်ႈပၢၼ် ၶူးဝႃးၸဝ်ႈႁဝ်းၶႃႈ သရီႇသီႇဝိၸႆး ၸဝ်ႈႁဝ်းၶႃႈ ၵႂႃႇၶႂၢၵ်ႈၵႂႃႇတေႃႇ ၵႂႃႇၵေႃႇတင်ႈပူၵ်းတင်ႈ တီႈလႂ်ၵေႃႈယဝ်ႉ ၸေႇတီႇၵွင်းမူး ၵၢၼ်ၵျွင်းႁွင်ႈဝတ်ႉ ႁူင်းႁဵၼ်းႁူင်းလိၵ်ႈ ၼႃႈဝၢၼ်ႈ တီႈလႂ်ၵေႃႈယဝ်ႉ ၸဝ်ႈႁဝ်းၶႃႈ ၵႂႃႇပိုၼ်ၽႄႈ ပုတ်ႉထၽႃႇသႃႇ ပုတ်ႉထသႃႇသၼႃႇ တီႈလႂ်ၵေႃႈယဝ်ႉ ၸဝ်ႈႁဝ်းၶႃႈ လႆႈၼပ်ႉယမ် ပုၵ်ႈၸေႃႇၵူဝ်းၵႆႇတႆႈ ႁဵတ်းႁႂ်ႈၵေႃႉတီႈလႆႈႁူပ်ႉထူပ်းထိုင်ၺႃး တၢင်းၵဵဝ်ႇၸႃး ဢမ်ႇဝႃႈၵႂႃႇယူႇၸွမ်း ၵႂႃႇလိုဝ်ႈပဵၼ်ပၢင် တီႈၼၼ်ႈတီႈၼႆႈၵေႃႈယဝ်ႉ ဢမ်ႇလႆႈႁူပ်ႉထူပ်းၽေးၶဵၼ်ၼၼ်ႉတလေး တေတင်ႈၵေႃႇတင်ႈပူၵ်းတင်ႈ တီႈလႂ်ၵေႃႈယဝ်ႉ ဝေႇၼေႇယ သတ်ႉတဝႃႇ ၽီသၢင်သတ်းၵူၼ်း ၸူမ်းသိူဝ်းမႃးႁူမ်ႈ ဢၼုမေႃးတၼႃႇ သႃႇထုၸွမ်း ၶူးဝႃးၸဝ်ႈႁဝ်းၶႃႈ ႁဵတ်းဢၢင်ႈသၢင်ႈပွင် ဢမ်ႇဝႃႈၵဵင်းမႆႇ လမ်းပုၼ်း တၢင်းၵဵင်းလၢဝ် တၢင်းမႄႈႁွင်ႈသွၼ် တၢင်းမိူင်းပၢႆး တၢင်းၵႂႃႇတၢင်းၽယဝ်း တၢင်းၵဵင်းႁၢႆးၵေႃႈယဝ်ႉ ၸဝ်ႈႁဝ်းၶႃႈ ပိုၼ်ၽႄႈၵႂႃႇၵူႈတီႈၵူႈတၢင်း ပႃႇရမီႇၶွင်ၶူးဝႃးၸဝ်ႈႁဝ်းၶႃႈ ၼႂ်းသုၵ်ႈသိုၵ်းပိုၼ်း ထိုင်လႆႈတၢင်ႇတင်ႈဝႆႉဝႃႈ မၢၵ်ႇၵၢင်ႇမႆႉယိုဝ်းလိၼ် ၵၢင်ႇပေႃးပိုတ်းၼူၵ်ႉ ပိုတ်းၼူ ပိုတ်းသတ်း မွင်ပွၵ်ႈမၼ်းတိူဝ်ႉမၼ်းၺႃး မွင်ပွၵ်ႈမၼ်းတိူဝ်ႉၺႃး ၵၢင်ႇပေႃးႁဝ်းၶႃႈပိုတ်းၶိုၼ်ႈၼိူဝ်ၵၢင်ႁၢဝ် တၵ်းတေလႆႈၶိတ်းတူၵ်းလူင်းမႃးသႂ်ႇၼိူဝ်ၼႃႈလိၼ်မိူင်း ဢမ်ႇတီႈၼိုင်ႈၵေႃႈတီႈၼိုင်ႈ ပဵၼ်ၼင်ႇၼႆၶႃႈ။ မိူၼ်ၼင်ႇႁဝ်းလႆႈပုၵ်ႈၸေႃႇၵူဝ်းၵႆႇ ၵႃႇထႃႇတူဝ်တႅမ်ႈတႄႉတႄႉ ၵႃႇထႃႇတူဝ်ၵျုၵ်ႉတူဝ်မုၼ်းတႄႉတႄႉ သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ၽိတ်ႈပၢင်းၵႂႃႇဝႆႉပၼ် ၸွမ်းတၢင်းတီႈတၢင်းတၢင်း တီႈၶႃႈလႆႈၽိတ်ႈမွၵ်ႇလၢတ်ႈပၼ် ၵူႈမိူဝ်ႈၵူႈဝၼ်းယဝ်ႉ။ ဢၵျူဝ်းၼမ်ႉတွၼ်းၽွၼ်းလီ ႁဝ်းတၵ်းတေလႆႈ ဢမ်ႇမဵဝ်းၼိုင်ႈၵေႃႈမဵဝ်းၼိုင်ႈ။ မွင်ၵေႃႉလႆႈတၢင်းယူႇလီ မွင်ၵေႃႉလႆႈတၢင်းမၢၵ်ႈမီး မွင်ၵေႃႉလႆႈၼႃႈၵၢၼ်တီႈလီ မွင်ၵေႃႉလႆႈၽူဝ်တီႈလီ မွင်ၵေႃႉလႆႈမေးတီႈလီ မွင်ၵေႃႉလႆႈလုၵ်ႈလၢင်းတီႈလီ မွင်ၵေႃႉလႆႈပေႃႈမႄႈတီႈလီ မွင်ၵေႃႉလႆႈၼႃႈၵၢၼ်တီႈလီ မဝ်ႇၵႃးၺႃးၽႅဝ်ပေႃႈလဵင်ႉမႄႈလဵင်ႉတီႈလီလီသေလႄႈ ဢမ်ႇပေႉၵိၼ်သီၵေႉသေၼႄး သမ်ႇမုၵ်ႉတေႃႇၵၼ် ပႃးဢဝ်ၵၼ်ႁဵတ်းဢၢင်ႈသၢင်ႈပွင် ႁၵ်ႉပႅင်းၵၼ် မိူၼ်ၼင်ႇပေႃႈမႄႈလုၵ်ႈၵၼ်ၼႄႇ။ မွင်ၵေႃႉပေႃးလႆႈႁွမ်သိမ်းငိုၼ်းၶမ်းႁိူၼ်းယေး လႆႈၶၢတ်ႇယူႇ ၵွပ်ႈဢီႈသင်လႃႇ ၵွပ်ႈပိူဝ်ႈၺႃးပေႃႈလဵင်ႉမႄႈလဵင်ႉတီႈလီလီ ပီႈၼွင်ႉႁဝ်းၶႃႈ။ မွင်ၵေႃႉၵေႃႈ ဢူဝ်းလူဝ်း ပိူၼ်ႈလႆႈၽူဝ်တီႈလီ လႆႈမေးတီႈလီ မွင်ၵေႃႉၵေႃႈလႆႈလုၵ်ႈလၢင်းတီႈလီ ထူၼ်ႈလုၵ်ႈၵႂၢမ်းႁူႉ ၵႂၢမ်းပေႃႈၵႂၢမ်းမႄႈ မီးတၢင်းယဵၼ်ႇငႄႈ ၼႂ်းၵႄႈၵၢင်ၼႄႇ ပေႃႈမႄႈလုၵ်ႈၵၼ်ၼႄႇ ဢမ်ႇမီးၸႂ်တႃႇတီႈတေၶႂ်ႈပေႃႉထုပ်ႉႁႅမ်ငႅၼ်းတေႃႇၵၼ်ၼႃႇ ယူႇလူၺ်ႈၵၼ်တႃႇသေႇ လုၵ်ႈလၢင်းၵေႃႈႁူႉၵႂၢမ်း ၽူဝ်မေးၵေႃႈပွင်ႇၸႂ်လီတေႃႇၵၼ် ၼၼ်ႉၶႃႈယဝ်ႉ။ ပီႈၼွင်ႉႁဝ်းၶႃႈ ၸိူဝ်းၸႃႉပုၵ်ႈၸေႃႇၵူဝ်းၵႆႇတႆႈ ဢၵျူဝ်းၼမ်ႉတွၼ်း ႁဝ်းတၵ်းတေလႆႈ မဵဝ်းၼိုင်ႈၵေႃႈမဵဝ်းၼိုင်ႈ။ ပၢႆဢမ်ႇပေႃးၵုင်ႇၵူၼ်းမုၼ်ငဝ်း တေၸႃႇဢႃႇယုင်ႇၶုင်ႇမုၼ်ၵႃႇထႃႇပႃႇရမီႇ သြႃႇသမႃး တီႈသွင်ႇဝႆႉပၼ်ၼႂ်းလႅမ်ႈတဵၼ်းၼႆႉ ၽူႈလႂ်ၵဵဝ်ႇဢူၼ်ၵဵဝ်ႇပိူဝ်ႉ ၶေႃႈဢူၼ်ၶေႃႈပိူဝ်ႉၼႄႇ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ်ၽိတ်ႈပၢင်း ပုၵ်ႈၸေႃႇၶွင်တႄႉတႄႉမႃး ၵူဝ်းၵႆႇတႆႈ မွင်ၵေႃႉၼႄႇ ထိုင်ၽွင်းယၢမ်းၵဵဝ်ႇဢူၼ်ၵဵဝ်ႇပိူဝ်ႉၼႄႇ ၵၼ်တေႃႇတေႃႇၶႃႈလႃႈ ပီႈၼွင်ႉႁဝ်းၶႃႈၼေႃႈ။ ၵမ်ၶီဝႆႉၼႂ်းမိုဝ်း ၵမ်ၶမ်းဝႆႉၼႂ်းမိုဝ်း ပိူၼ်ႈတၢင်ႇဝႃႈႁဝ်းၵမ်ၶီ ၼၼ်ႉမိူဝ်ႈၽွင်းယၢမ်း ၵၢမ်ႇၸႃႇတႃႇဝႃႇသၼႃႇႁဝ်း မၼ်းဢူၼ်မၼ်းပိူဝ်ႉ ပေႃးၵၢမ်ႇၸႃႇတႃႇႁဝ်း မၼ်းတိုဝ်ႉႁႃႁိူဝ်ႈႁိူင်းပိူင်းသႂ်ယူႇၼႆ မီးငိုၼ်းမီးၶမ်းဝႃႈၼႆ ၸႃႉၸိူဝ်းၼႆ ပီႈၼွင်ႉဝႃႈ တႆးၵေႃႉဝႃႈ လိူင်ႈၼႃႇ ႁဝ်းၵမ်ၶီဝႆႉၼႂ်းမိုဝ်းပိူၼ်ႈ တင်းဝႃႈ ႁဝ်းၵမ်ၶမ်းယူႇဢႃႈ။ မၼ်းပဵၼ်ၼင်ႇၼႆၶႃႈ ပၢၼ်ပဵၼ်ၵူၼ်းႁဝ်း။ ပေႃးၸိူင်ႉၼင်ႇၼၼ် ၵဵဝ်ႇဢၼ်ၵဵဝ်ႇပိူဝ်ႉ ၶေႃးဢၼ်ၶေႃးပိူဝ်ႉ ဢၼ်ဝႃႈၼၼ်ႉ ၵႂႃႇတၢင်းလႂ်ၵေႃႈ ပဵၼ်ဢၼ်လူႉဢၼ်သုမ်း၊ လူင်းဢလၢင်းလႂ်ၵေႃႈ ပဵၼ်ဢၼ်လူႉဢၼ်သုမ်းယူႇတႃႇသေႇ ၸႃႉၸိူဝ်းၼႆႉ။ ပိူၼ်ႈၵေႃႈ လႄႉၵၼ် ပုၵ်ႉၸေႃႇမႃး ၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် ၽႂ်ၸပ်းတဵၼ်းတႆႈ ၼႂ်းဝၼ်းလီ ဝၼ်းမျၢတ်ႈ ဝၼ်းထုၼ်းလႄႈ မွင်ၵေႃႉၵေႃႈ ၸတႃႇဢမ်ႇလီၶႃႈ။ ၸတႃႇဢမ်ႇလီၼႆႉၵေႃႈ ၵႂႃႇတၢင်းလႂ် ပႆယူႇၵေႃႈ ၵမ်းၶီႈလိုတ်ႈ ဢၼ်ၼၼ်ႉဢၼ်ၼႆႉဝႃႈ၊ ႁေႃႈၵႃးယူႇၵေႃႈ ၵမ်းပိူၼ်ႈၽႃႇသႂ်ႇႁဝ်းဝႃႈ ႁဝ်းၽႃႇသႂ်ႇပိူၼ်ႈဝႃႈ ဢဝ်ၵႃးၵႂႃႇၵွႆဝႃႈ ၶိတ်းတူၵ်းႁူၺ်ႈတူၵ်းလွႆဝႃႈ ၸႃႉၸိူဝ်းၼႆႉ။ ၸတႃႇႁဝ်း မၼ်းဝဝ်းမၼ်းမွင်လူး၊ တူၵ်းထွင်ႇတီႈလႂ်ၵေႃႈ တူၵ်းယူႇၼႂ်းတၢင်းလပ်းသိင်ႇၽိတ်း ပီႈၼွင်ႉႁဝ်းၶႃႈ။ ပၢႆဢမ်ႇပေႃးမွင်ၵေႃႉၼႆႉၵေႃႈ ၵွပ်ႈပိူဝ်ႈဝႃႈ ၵဵဝ်ႇလူၺ်ႈလွင်ႈၼႃႈၵၢၼ်ၼႆလႄႈ ပဵၼ်တမ်ႇငႃးဝႃႈ ပဵၼ်မူးသိူဝ်းဝႃႈ လႆႈႁႅမ်ၵိၼ်ငႅမ်းၵိၼ်တေႃႇသတ်းတိရိတ်ႉသၢၼ်ႇဝႃႈ ၸႃႉၸိူဝ်းၼႆႉ ပိူၼ်ႈဢမ်ႇၵၢတ်ႈဢမ်ႇၵျႃႉၶႃႈ၊ ပိူၼ်ႈတေပုၵ်ႉၸေႃႇၵူဝ်းၵႆႇတႆႈၵၼ်ယူႇတႃႇသေႇ။ ၵွပ်ႈပိူဝ်ႈဝႃႈ ၵွပ်ႈပိူဝ်ႈမၼ်းၵဵဝ်ႇလူၺ်ႈလွင်ႈၼႃႈၵၢၼ် တၢင်းႁႃလဵင်ႉတွင်ႉ တၢင်းႁႃလဵင်ႉၼႃႈႁိူၼ်းတႃယေးလူး။ မွင်ၵေႃႉၵႂႃႇႁဵတ်းၵၢၼ် လႆႈႁႅမ်ပႃသတ်းၼမ်ႉဝႃႈ လႆႈႁႅမ်မူ ႁႅမ်ႁႅင်မူ ႁႅမ်ၵႆႇႁႅမ်ပဵတ်းဝႃႈ ၸႃႉၸိူဝ်းၼႆႉ။ ၼင်ႇႁိုဝ်ၸတႃႇႁဝ်း တီႈႁဝ်းလႆႈႁဵတ်းၵႂႃႇၼၼ်ႉ ၼင်ႇႁိုဝ်တေတၢင်းမီးတၢင်းမဵတ်ႉတႃႇတေႃႇၵၼ် ယွၼ်းပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႇတေႃႇၵၼ်။ ၸတႃႇၵူၼ်းႁဝ်းဢမ်ႇလီၼႆႉ ၵမ်းၵေႃႈလႆႈသုမ်းလိူတ်ႈသုမ်းၼိူဝ်ႉဝႃႈ ၵမ်းၵေႃႈလႆႈသုမ်းၶဝ်ႈသုမ်းၶွင် ၵမ်းၵေႃႈလႆႈသုမ်းၼႃႈႁိူၼ်းတႃယေး ၽူဝ်မေးမေႃးမေးၵၼ်ဝႃႈ ၵဝ်ပႅတ်ႈမႂ်း မႂ်းပႅတ်ႈၵဝ် ပၢႆႈပႅတ်ႈၵၼ် သိူင်ႇၵိၼ်သိမ်းၵိၼ်တေႃႇၵၼ်ၼႃႇ ၼႆႉပိူၼ်ႈႁွင်ႉဝႃႈ ၸတႃႇႁဝ်းဢမ်ႇလီ။ ပိူၼ်ႈၶိူဝ်းတႆးႁဝ်း ပိူၼ်ႈထိုင်လႄႉၵၼ်တႆႈပႅတ်ႈ ၼႂ်းဝၼ်းလိူၼ်လပ်း ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ မွင်ၵေႃႉၵေႃႈ မီးၸူၵ်ႈမီးလၢပ်ႈႁေပွၵ်ႈ၊ မွင်ၵေႃႉႁဵတ်းငိုၼ်း လႆႈငိုၼ်းၶမ်းမႃး ႁဵတ်းၵၢၼ်လႆႈငိုၼ်းၶမ်းမႃးၵေႃႈ ႁွမ်သိမ်းလႆႈႁေပွၵ်ႈ၊ ငိုၼ်းဢွၵ်ႇတမ်းပႆထိုင်ႁိူၼ်း သဵင်ႈယဝ်ႉဝႃႈ ပီႈၼွင်ႉႁဝ်းၶႃႈ။ မၼ်းပဵၼ်ၼင်ႇၼႆၶႃႈ။ မွင်ၵေႃႉၵေႃႈ မီးၸူၵ်ႈမီးလၢပ်ႈႁေပွၵ်ႈ၊ သိုဝ်ႉထီႇသိုဝ်ႉထူၼ်ႈ ထူဝ်းထူၼ်ႈဢမ်ႇလႆႈႁေပွၵ်ႈ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ် ပုၵ်ႉၸေႃႇၵူဝ်းၵႆႇတႆႈ ႁူမ်ၸူမ်းႁပ်ႉတွၼ်ႈဢဝ်ငိုၼ်းၶမ်း ပီႈၸေးၶဝ်ႁိူၼ်းၶဝ်ယေးလႄႈ တင်းၽူဝ်တင်းမေးၼၼ်ႉ ၼင်ႇႁိုဝ်တေႁွမ်သိမ်းငိုၼ်းၶမ်းလႆႈ ၸႃႉၸိူဝ်းၼႆႉ ပိူၼ်ႈၵေႃႈလႄႉၵၼ် ပုၵ်ႉၸေႃႇၵူဝ်းၵႆႇတႆႈ ၼႂ်းဝၼ်းလီဝၼ်းမျၢတ်ႈဝၼ်းထုၼ်း။ ယဝ်ႉၵေႃႈ ပၢႆဢမ်ႇပေႃးၵုင်ႇၵူၼ်းမုၼ်ငဝ်း ၼမ်ႉတွၼ်းၽွၼ်းလီ တေႇၸႃႇဢႃႇယုင်ႇ ၵုင်ႇမုၼ်ၵႃႇထႃႇ ၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ်ၼႆႉ ပိူၼ်ႈလႄႉၵၼ်တႆႈ မူၼ်ႉမႄးယေႃးၵႃႇ၊ ယေႃးၵႃႇတီႈၼႆႈ ယေႃးၵႃႇဝူတ်ႈၵၢမ်ႇၶႃႈ။ ၸၢတ်ႈဢွၼ်လႄႈပၢၼ်ဢွၼ်ၼႆႉ မိူဝ်ႈၵေႃႉလဵၵ်ႉၼႆႉ မိူဝ်ႈယူႇၸွမ်းပေႃႈၸွမ်းမႄႈၼႆႉ မိူဝ်ႈယူႇၵၢၼ်ယူႇၵျွင်းၼႆႉ ၽိတ်းပိူင်ႁိုင်ၵိူင်း ၼႂ်းၵႃႇယၵမ်ႇဢပျၢတ်ႈ ဝၸီႇၵမ်ႇဢပျၢတ်ႈ မၼေႃးၵမ်ႇဢပျၢတ်ႈ ဢပျၢတ်ႈတင်းမူတ်းတင်းသဵင်ႈၼႆႉ မၼ်းပဵၼ်တူဝ်သၢၼ်ၶတ်း တၢင်းၶိုၼ်ႈယႂ်ႇ တၢင်းမၢၵ်ႈမီးတူဝ်းတွၼ်း တၢင်းၵတ်းယဵၼ်ၶိုၼ်ႈယႂ်ႇၶွင်ႁဝ်းလူး။ ပေႃးၸိူင်ႉၼင်ႇၼၼ် ယေႃးၵႃႇဝူတ်ႈၵၢမ်ႇၼႆႉ ဢဝ်ယႃႈယႃလီတၢၼ်ႇလႂ် သြႃႇဝုၼ်ႇလီတၢၼ်ႇလႂ် ႁူင်းယႃလီတၢၼ်ႇလႂ် ၶိူင်ႈၸၢၵ်ႈတီႈတေၸႅတ်ႈၸေးတူၺ်းဝႃႈ ပဵၼ်ယေႃးၵႃႇဢီႈသင် ၸႅတ်ႈၸေးဢမ်ႇၺႃး သွၵ်ႈႁႃတူၺ်းဢမ်ႇၺႃးလႃးလႃး။ ပေႃးၸိူင်ႉၼင်ႇၼၼ် ထိုင်ၽွင်းယၢမ်းလိူၼ်လပ်းမႃး ပိူၼ်ႈၵေႃႈထိုင်လႄႉၵၼ် ပုၵ်ႉၸေႃႇၵူဝ်းၵႆႇတႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ယွၼ်းတၢင်းမဵတ်ႉတႃႇတေႃႇၵၼ် ထိုင်လႆႈဢဝ်လႅမ်ႈမဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း။ ယွၼ်းတၢင်းမဵတ်ႉတႃႇတေႃႇၽူႈႁဵတ်းဝူတ်ႈႁဵတ်းၵၢမ်ႇ ၵေႃႉႁဵတ်းဝူတ်ႈႁဵတ်းၵၢမ်ႇ တီႈႁဝ်းၶႃႈလႆႈမီးဝူတ်ႈၵၢမ်ႇတၢင်းတီႈဢမ်ႇလီတေႃႇၵၼ်။ မွင်ၵေႃႉ ၵႃႇယၵမ်ႇဢပျၢတ်ႈ တိၼ်မိုဝ်းလႆႈႁဵတ်းႁၢင်ႈပိူၼ်ႈ လႆႈထုပ်ႉလႆႈပေႃႉလႆႈႁႅမ်ပိူၼ်ႈ။ မွင်ၵေႃႉပဵၼ်သြႃႇၵေႃႈ ပေႃႉႁၢင်ႈတပႄးတူဝ်ၸဝ်ႈၵဝ်ႇ ပဵၼ်မုၼ်ၸၢင်းပေႃႉၸဝ်ႈသၢင်ႇ ၸႃႉၸိူဝ်းၼႆႉလူး ထၢၵ်ႈလူင်းၵျွင်းမႃးၵေႃႈ ပဵၼ်ဢၼ်ၶၢၼ်ၸႂ် ၼၼ်ႉလူး။ မၼ်းပဵၼ်ၼင်ႇၼႆၶႃႈ ပီႈၼွင်ႉႁဝ်းၶႃႈ။ မွင်ၵေႃႉပဵၼ်သြႃႇဝုၼ်ႇသြႃႇမႃႉ ဢဝ်တေႃးသႁႅမ်တေႃႇတၢင်းလုၵ်ႈႁဵၼ်းတူဝ်ၸဝ်ႈၵဝ်ႇ ၸိူဝ်းၼႆႉပဵၼ်ဝူတ်ႈၵၢမ်ႇတင်းသဵင်ႈ။ မွင်ၵေႃႉၵေႃႈ ထႆႁႆႈထႆၼႃးဝႃႈ လဵင်ႉဝူဝ်းလဵင်ႉၵႂၢႆးဝႃႈ ထုပ်ႉထုပ်ႉပေႃႉပေႃႉ ပိုတ်းဝူဝ်းပိုတ်းၵႂၢႆးဝႃႈ ၸႃႉၸိူဝ်းၼႆႉ ပဵၼ်ဝူတ်ႈၵၢမ်ႇတင်းသဵင်ႈ။ ပေႃးၸိူင်ႉၼင်ႇၼၼ် ၸႃႉၸိူဝ်းၼႆႉ ႁဝ်းတေဢဝ်ၶိူင်ႈၸၢၵ်ႈၶိုတ်းၵၢပ်ႈ မႃးတႅၵ်ႇတူၺ်း ဢမ်ႇမီးၶႃႈ ဢမ်ႇႁၼ်ၶႃႈ။ ၵႂႃႇႁႃႁူင်းယႃ ပိူၼ်ႈၵေႃႈဝႃႈ ဢမ်ႇမီးသင်၊ မႃးတီႈႁိူၼ်း ၶီၶီငဝ်ငဝ်ထႅင်ႈဝႃႈ ၵိၼ်ဝၢၼ်ၼွၼ်းလပ်း ၸႂ်ၸပ်းတၢင်းၶီတၢင်းလိူတ်ႈတၢင်းမႆႈထႅင်ႈယဝ်ႉ ၼၼ်ႉၼေႃႈ ပီႈၼွင်ႉႁဝ်းၶႃႈ။ ၼႆႉပိူၼ်ႈႁွင်ႉဝႃႈ ယေႃးၵႃႇဝူတ်ႈၵၢမ်ႇ။ ၶိူဝ်းတႆးႁဝ်း လိူၼ်လပ်း ပိူၼ်ႈထိုင်လႄႉၵၼ်တႆႈ တဵၼ်းဢၢင်းၽိူၵ်ႇဢၢင်းၶၢဝ် လွႆးၵဵဝ်ႇဢၼ်ၵဵဝ်ႇပိူဝ်ႈပႅတ်ႈ ၼင်ႇႁိုဝ်တေလႆႈပူတ်းဝၢင်းၶႂၢင်ႉ ပွႆႇပွႆႇဝၢင်းၶႂၢင်ႉၽႃႇတေႃႇၵၼ်။ ၵဵဝ်ႇၼမ်ႉတွၼ်းၽွၼ်းလီထႅင်ႈမဵဝ်းၼိုင်ႈ ပိူၼ်ႈၵေႃႈလႄႉၵၼ် ပုၵ်ႉၸေႃႇၵူဝ်းၵႆႇတႆႈ ၵႅတ်ႇၶႄႁႄႉၵင်ႈပၼ် ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ ၼင်ႇႁိုဝ်တူဝ်ႁဝ်းၶႃႈ ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းၼၼ်ႉ တေဢမ်ႇလႆႈၵႂႃႇယူႇၼႂ်းၵႄႈၵၢင် တီႈပိူၼ်ႈဢိုပ်း တီႈပိူၼ်ႈတူၵ်းၶႃႈ တူၵ်းယၢပ်ႇတူၵ်းၽၢၼ် တီႈမီးယေႃးၵႃႇၶၢၼ်ၸႂ် တႃႇတီႈတေမႃးၸပ်းတေႃႇႁဝ်းလႄႈ ၵႅတ်ႇၶႄႁႄႉၵင်ႈပၼ် ၽေးၵႂႃႇၽေးမႃး ၽေးၵႃးၽေးလူတ်ႉ ၽေးလေႃႉ ၽေးႁၢပ်ႇၵိၼ်ၸၢင်ႈတေႃႉတၢင်ႇ ၽေးပိူၼ်ႈဢထၢင်ႇလဵၵ်ႉထိူမ်လူင် ၽေးဢမ်ႇႁူင် ၽေးဢမ်ႇႁၢင်ႈ ၽေးၵႂႃႇတႃႈပႆတၢင်း ၽေးလူင်းဢလၢင်း ႁႅင်ၵေႃႈဢမ်ႇဢွင်ႇ ဢမ်ႇမီးသႅင်ၾႆးတဵၼ်းထွင်ႇပိူင်းပၼ် ၸႃႉၸိူဝ်းၼႆႉ ပိူၼ်ႈလႄႉတႆႈ ၵႅတ်ႇၶႄႁႄႉၵင်ႈပၼ် ၵွပ်ႈပိူဝ်ႈဝႃႈ ယေႃးၵႃႇတၢင်းပဵၼ်ၽေးၶဵၼ်ဢၼ်ႇတရႄႇ မၼ်းလႆႈၶိၼ်းႁဝ်း ပီႈၼွင်ႉႁဝ်းၶႃႈ။ မိူဝ်ႈၽုၵ်ႈတေၵႂႃႇႁႃသူၼႃႈ မိူဝ်ႈႁိုဝ်းတေမိူဝ်းႁႃသူၼႃႈ မၼ်းလႆႈဝႃႈ ၼွၼ်းယူႇၵေႃႈ ၸဵပ်းလႆႈတၢႆလႆႈ၊ ၵိၼ်ယူႇၵေႃႈ ၸဵပ်းလႆႈတၢႆလႆႈ၊ တိုၵ်ႉႁဵတ်းၵၢၼ်ယူႇၵေႃႈ ၸဵပ်းလႆႈတၢႆလႆႈ။ ပေႃးၸိူင်ႉၼင်ႇၼၼ် ၵၢၼ်တီႈလႆႈတႆႈၵႅတ်ႇၶႄႁႄႉၵင်ႈပၼ်ၵေႃႈ ပွင်ႇၸႂ်ငၢႆႈငၢႆႈ။ မိူၼ်ၼင်ႇႁဝ်းမီးႁႆႈမီးသူၼ် ၶၢဝ်းႁႅင်ႈမႃး ႁဝ်းလႆႈၵႅတ်ႇလႅၼ်ႁႆႈဝႆႉ ဢမ်ႇႁႂ်ႈၽႆးၼၼ်ႉ မႃးလုၵ်ႉမႃးမႆႈ ၼႂ်းႁႆႈၼႂ်းသူၼ်ႁဝ်း။ ၵၢၼ်ၵႅတ်ႇၶႄႁႄႉၵင်ႈ လွင်ႈၵၢမ်ႇၸႃႇတႃႇဝႃႇသၼႃႇ ပၢၼ်ပဵၼ်ၵူၼ်းၵေႃႈ ပဵၼ်ပုၼ်ႈၽွၼ်းလီၶႃႈ။ မွင်ၵေႃႉဢမ်ႇပွင်ႇၸႂ် ၼၢင်းယိင်းမွင်ၵေႃႉ ၽူဝ်မီးတၢင်းသတ်ႉထႃႇ ၸေႇတၼႃႇၸိူမ်း ၵွပ်ႈပိူဝ်ႈၽူဝ်ၼၼ်ႉ ႁပ်ႉၵိၼ်ၸၢင်ႈႁေႃႈၵႃးပိူၼ်ႈယူႇတႃႇသေႇၼႆလႄႈ ပိူၼ်ႈလႆႈပုၵ်ႉၸေႃႇၵူဝ်းၵႂၢႆႇတႆႈ။ ၽူႈပဵၼ်ၼၢင်းယိင်း တိုၵ်ႉမၢၼ်းလုၵ်ႈတဵမ်တွင်ႉယူႇ ဢမ်ႇႁႂ်ႈၽူဝ်ၵႂႃႇပုၵ်ႉၸေႃႇတႆႈ။ ၵမ်းလိုၼ်းသုတ်းမႃး ၽူဝ်လႆႈမီးၽေးၵိုင်ႉၵၢင်ႉ ပိူၼ်ႈမႃးၽႃႇသႂ်ႇ ၽူဝ်လႆႈလူႉႁၢႆတၢႆပႅတ်ႈ။ တေဢဝ်ငိုၼ်းၼၼ်ႉ မႃးသိုဝ်ႉဢဝ်ဢသၢၵ်ႈသၢႆၸႂ် ၽူႈပဵၼ်ၽူဝ် မႃးပဵၼ်ၽူဝ်မိူၼ်ၼင်ႇၵဝ်ႇ ၸွင်ႇမၼ်းလႆႈယဝ်ႉႁိုဝ်။ မၼ်းၵေႃႈဢမ်ႇလႆႈ။ ပေႃးၸိူင်ႉၼင်ႇၼၼ် ၽူဝ်ပဵၼ်သၢင်ႇထၢၵ်ႈၸၢင်ႈထၢၵ်ႈ ယူႇၵၢၼ်ယူႇၵျွင်းမႃး ဢလၢင်းၵုသူဝ်ႇၵဝ်ႇပိူၼ်ႈမီး ပိူၼ်ႈၶႂ်ႈပုၵ်ႉၸေႃႇၵူဝ်းၵႂၢႆႇတႆႈ။ ႁဝ်းၽူႈပဵၼ်ၼၢင်းယိင်း ပၢႆပေႃးတိုၵ်ႉပဵၼ်မႄႈမၢၼ်းယူႇ ၵႂႃႇသၢၼ်ၶတ်းပိူၼ်ႈ ၼၼ်ႉၼႃႇ ၵမ်းလိုၼ်းသုတ်း တၢင်းတုၵ်ႉၶ ယူႇတီႈၽႂ်လႃႇ။ ၽူဝ်လႆႈလူႉႁၢႆတၢႆပႅတ်ႈ ၵေႃႈတူၵ်းသႂ်ႇၵေႃႉတီႈပဵၼ်မေး ၽူႈသၢၼ်ၶတ်း ဢမ်ႇႁႂ်ႈပိူၼ်ႈလႆႈၵူဝ်းၵႂၢႆႇတႆႈ ၼၼ်ႉၼႃႇ ယူႇတၢင်းလႂ်ၼၼ်ႉဝႃႈၼေႃႈ ပီႈၼွင်ႉႁဝ်းၶႃႈ။ ပေႃးၸိူင်ႉၼင်ႇၼၼ် ၵၢၼ်ၼပ်ႉယမ်ၵူဝ်းၵႂၢႆႇတႆႈ ၵႅတ်ႇၶႄႁႄႉၵင်ႈဝႆႉဢွၼ်တၢင်း ႁဝ်းၶႃႈတေဢမ်ႇလႆႈမႃးၸႂ်လဵၵ်ႉၶေႃးၶူမ်။ ပေႃးၼင်ႇၼၼ်ၵေႃႈ ပဵၼ်ပုၼ်ႈၽွၼ်းလီၼေႃႈ။ လိူၼ်လပ်းႁႂ်ႈလႆႈတႆႈပႅတ်ႈၵၼ်ၶႃႈ ပီႈၼွင်ႉႁဝ်းၶႃႈ။ ပၢႆပေႃးၸိူဝ်းၸႃႉ ႁဝ်းၶႃႈႁဵတ်းတၢင်းမၢၵ်ႈမီးၸီးပွႆးယေး ႁဝ်းႁပ်ႉၵိၼ်ၸၢင်ႈၵေႃႈယဝ်ႉ ပဵၼ်ၵူၼ်းၵႃႉၼၢႆးၶၢႆၽုၺ်ႇသႅင်ႇ ၵႃႉၶၢႆလွင်ႈလႂ်ၵေႃႈယဝ်ႉ ပိူၼ်ႈႁွင်ႉဝႃႈ သၢႆမဵတ်ႉတႃႇ မႁႃႇမဵတ်ႉတႃႇယႂ်ႇလူင်ၶႃႈ။ ပေႃႈမႄႈလုၵ်ႈၵၼ်ၼႄႇ ပီႈလႄႈၼွင်ႉ ၼွင်ႉလႄႈပီႈၼႄႇ ဢမ်ႇထုၵ်ႇမေႃပေႃးၵႂၢမ်းၵၼ်ၼႄႇ။ ႁဝ်းၼႆႉမီးဢၢႆႁွမ်တၢင်းႁၢင်ႈလီၼေႃႈ ၵႃႉၶၢႆလွင်ႈလႂ် ၽႂ်ပေႃးဢမ်ႇၸူမ်းသိုဝ်ႉၸူမ်းဢၼ်ၼႆႉႁဝ်းၼေႃႈ ပိူၼ်ႈၵေႃႈလႄႉၵၼ်ပုၵ်ႉၸေႃႇၵူဝ်းၵႂၢႆႇတႆႈယူႇတႃႇသေႇ။ လိူၼ်သၢမ်ပၢတ်ႇႁႃႈပၢတ်ႇ လိူၼ်မူၼ်းလိူၼ်လပ်း ဢမ်ႇၵၢတ်ႇဢမ်ႇၵျႃႇ ပၢႆပေႃးၸိူဝ်းၸႃႉ မီးတၢင်းၶီႈယၢၼ်ၶီႈၵူဝ်ၸႃႉၸိူဝ်းၼႆႉ ဢမ်ႇဝႃႈယူႇၼႂ်းလူၵ်ႈလေႃးၵီႇယ လေႃးၵုတ်ႉတရၵေႃႈယဝ်ႉ တေၵႂႃႇတၢင်းၼၼ်ႉ တေႁဵတ်းဢၼ်ၼႆႉ တေတႄႇဢၼ်ၼႆႉ လူင်းဢလၢင်းဢၼ်ၼၼ်ႉ ၵေႃႈၶီႈယၢၼ်ၶီႈၵူဝ်ယူႇတႃႇသေႇ။ ပိူၼ်ႈၵေႃႈလႄႉၵၼ်ပုၵ်ႉၸေႃႇၵူဝ်းၵႂၢႆႇတႆႈ။ ၵုင်ႇၵုၼ်းမုၼ်ငဝ်း တေႇဝတႃႇ သြႃႇသမႃး တီႈယူႇၼႂ်းလႅမ်တဵၼ်းဢၢင်းၽိူၵ်ႇဢၢင်းၶၢဝ် တေလႆႈသေႃႇသူၼ်းတိုၵ်းသူၼ်းၸႂ် တိူဝ်ႉၸႂ်ပၼ် ၽူႈလႆႈတႅမ်ႈၼႃႇမၸိုဝ်ႈသဵင်သႂ်ႇ တီႈလႅမ်တဵၼ်းသေလႄႈတႆႈ။ ၽႂ်ၸပ်းတဵၼ်းတႆႈယဝ်ႉ ၼင်ႇႁိုဝ်ၵူၼ်းၵေႃႉၼၼ်ႉ ပိင်ႇၺႃႇၺၢၼ်ႇ တၢင်းလႅင်းပၢင်ႇထွင်ႇ ပိူင်ပၼ်မၼေႃးၵၢမ်ႇ မၢၵ်ႇႁူဝ်ၸႂ်ၼၼ်ႉ တေမီးတၢင်းႁတ်းႁၢၼ်ၶိုၼ်ႈမႃး ႁတ်းၵႂႃႇႁတ်းမႃး။ ၸႃႉၸိူဝ်းၼႆႉ ႁဵတ်းတေႃႇၵေႃႇမၢၼ်ႇ ယုၵ်ႉယွင်ႈတၢင်းပဵၼ်ယူႇ ပၢၼ်ပဵၼ်ၵူၼ်း ဢမ်ႇလႆႈပႂ်ႉထႃႈတုၵ်းယွၼ်းၵိၼ်ပီႈၼွင်ႉ ၸွၼ်ၵိၼ်ၸွၼ်ယူႇ ယူႇတႃႇသေႇ။ ၼၼ်ႉၵွပ်ႈပိူဝ်ႈဝႃႈ ၵူၼ်းၵေႃႉၼၼ်ႉ မီးတၢင်းႁတ်းႁၢၼ်။ ပေႃးၸိူင်ႉၼင်ႇၼၼ် ၵုင်ႇၵုၼ်းမုၼ်ငဝ်း တဵၼ်းဢၢင်းၽိူၵ်ႇဢၢင်းၶၢဝ် ယူႇၼႂ်းလႅမ်တဵၼ်းၼႆႉ ၸေးၸုင်ႇလီၼႃႇ။ မိူၼ်ၼင်ႇဝၼ်းၵိူတ်ႇႁဝ်းဝႃႈ တေၸႃႉၶႂၢၵ်ႈတၢင်းမၢၵ်ႈမီးၸီးပွႆးယေးဝႃႈ ႁဵတ်းတၢင်းမၢၵ်ႈမီးၸီးပွႆးယေးဝႃႈ ၸႃႉၸိူဝ်းၼႆႉ ပိူၼ်ႈတႆႈၵၼ်ယူႇတႃႇသေႇၼေႃႈ။ ပီႈၼွင်ႉၶျႆးပရႃႇၵၢၼ်မိူင်းၽၢင် ပွင်ႇၸႂ်လီၶႃႈ။ ၵႂၢင်ႈယႂ်ႇတၢၼ်ႇလႂ် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈၼမ်ႉမေႃႇသၢဝ်းဝႃး တီႈဢၼုသႃႇဝရီး ၽြႃးၸဝ်ႈၽၢင် ၽၼင်သၢမ်ၽိဝ် တၢင်းႁွင်ႇတၢင်းၼိူဝ် ဝဵင်းမိူင်းၽၢင် တီႈၼၼ်ႈတီႈလဵဝ်ၶႃႈ။ ဝၢၼ်ႈၶၢႆႉၼွၵ်ႈၶၢႆႉၼႂ်းၵေႃႈ ယူႇတီႈႁိူၼ်းမႄႈထဝ်ႈၸၼ် ယူႇတီႈဝၢၼ်ႈၶၢႆႉၼႂ်း။ မႄႈဢၢႆတႃႇတွၼ်း ဝဵင်းဝၢႆ ယူႇၼႃႈတပ်ႉသိုၵ်း တေႃးၶျေႃးတေႃး တီႈသႅင်ႇပီႈၼၢင်းလႃႉ ပီႈၸၢႆးၶမ်း သႅင်ႇသီၶွင်ၶွင် ၼႃႈတပ်ႉဢေႃႈ။ ပေႃးတၢင်းၼွၵ်ႈဝဵင်းပုၼ်ႉၵေႃႈ ယူႇတီႈႁိူၼ်းမႄႈထဝ်ႈၼႃး။ မႄႈထဝ်ႈၼႃး ယူႇတီႈဝၢၼ်ႈႁူၺ်ႈမၢၵ်ႇၽိူင်း ၵိဝ်ႇ 2 ပွၵ်ႉ 2 သွႆး 2 တီႈၼၼ်ႈတီႈလဵဝ်ၵူၺ်းၶႃႈ။ ပီႈၼွင်ႉႁဝ်းၶႃႈ မိူင်းငၢႆးၼႃးဝၢႆ မိူင်းၼႃး ဝဵင်းၵဵင်းလၢဝ် ထမ်ႈၵဵင်းလၢဝ် ပုၵ်ႉၸေႃႇတီႈဝၢၼ်ႈမႄႈၼႃး တီႈသႅင်ႇၸရိယႃႇသိင်ႇၵိူဝ်ႇ ပေႃႈလဵင်ႉမႅၵ်ႉ မႄႈလဵင်ႉၸႂ် ပုၵ်ႉၸေႃႇတီႈၼၼ်ႈၶႃႈ။ ပီႈၼွင်ႉႁဝ်းၶႃႈ တၢင်းမိူင်းပၢဝ်ႉ ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼၢင်းဢႃႇၽႃႇ ယူႇတီႈတၢင်းသၢမ်ၽႄ ၽႆးၶဵဝ်ၽႆးလႅင် ၼႃႈတူင်ႇဝဵင်း ၸႄႈဝဵင်းပၢဝ်ႉ တီႈသႅင်ႇပိူၼ်ႈၶၢႆပပ်ႉလိၵ်ႈပပ်ႉၽိုၼ်ၽႄ တီႈၼၼ်ႈတီႈလဵဝ်ၶႃႈ။ ပီႈၼွင်ႉပဵင်းလူင် လၵ်ႉတႅင်ႇဢေႃႈ သႅင်ႇၸိၼ်းၸႅင်ႇၸေး သုတ်းၶၢႆႉမႃးပိုတ်ႇၽုၺ်ႇ ယူႇတီႈႁိူၼ်းမႄႈထဝ်ႈၵီႇထူဝ်ႇ ၽူးႁၢင် ဝၢၼ်ႈၵွင်မႆႉႁႆး လင်ၶႃးႁိူၼ်းပိူၼ်ႈ သီၸွမ်ပိဝ်ထႆးၼၼ်ႉၶႃႈ။ မိူဝ်ႈပုၵ်ႉၸေႃႇလႆႈတီႈၼၼ်ႈၼေႃႈ ပီႈၼွင်ႉႁဝ်းၶႃႈ တၢင်းပဵင်းလူင် လၵ်ႉတႅင်ႇဢေႃႈ။ ယဝ်ႉၵေႃႈ တၢင်းမိူင်းပွၵ်ႉ သၼ်ယွမ်သၢမ်ပူး ၵႂႃႇတီႈသၼ်ယွမ်သၢမ်ပူး တီႈႁိူၼ်းမႄႈထဝ်ႈသႅင်ၶႃႈ။ ယဝ်ႉၵေႃႈ တၢင်းၼႂ်းဝဵင်းဝဵင်းႁႅင် ပုၵ်ႉၸေႃႇၵူဝ်းၵႂၢႆႇလႆႈ တီႈသႅင်ႇၼွင်ႉၼၢင်းပေႇ သႅင်ႇဢေႃးရဝၼ်း ၸပ်းၵၼ်တင်းသႅင်ႇၼမ်ႉမၼ်း ပေႃးတေႃးထေႃး သႅင်ႇၵဝ်ႇ ၸပ်းၵၼ်တင်းသႅင်ႇ တီႈပိူၼ်ႈၶၢႆၶဝ်ႈသဵၼ်ႈၶဝ်ႈသွႆးတႆးၼၼ်ႉၶႃႈ။ ပုၵ်ႉၸေႃႇလႆႈတီႈၼၼ်ႈ။ တၢင်းမႄႈသူၺ်ၵေႃႈ တီႈသၢၼ်သူမ်လဵတ်းၽြႃးၼရေးသူၼ်မႁႃႇရၢတ်ႈ တီႈမီးၸၢင်ႉ တူဝ်ယႂ်ႇယႂ်ႇလူင်လူင်ဢေႃႈ။ ဝဵင်းပႃႇပဝ်ႇ တၢင်းႁွင်ႇတၢင်းၼိူဝ် တီႈႁိူၼ်းမႄႈထဝ်ႈၵီႇ မႄႈပႃႈၵီႇ တၢင်းတူၵ်းသႅင်ႇၼမ်ႉမၼ်းၽီႇထီႇ ၼိူဝ်ႁူင်းလိၵ်ႈလဵၼ်ႇသႃလႃး တီႈပိူၼ်ႈမႄးလူတ်ႉမႄးၵႃးၶႃႈ။ မႄႈၶၸၢၼ်း ပူင်ၼမ်ႉမႆႈ တီႈသႅင်ႇသူတ်းသႂ် တီႈပိူၼ်ႈၶၢႆပိတ်ႉၸေး ၶူဝ်းလူႇ ၽူင်းမိုဝ်းထိုဝ် ႁိမ်းႁိူၼ်းဢုတ်ႇႁိူၼ်းတႅၵ်ႇ သီလႅင်လႅင်ၼၼ်ႉၼေႃႈ။ မိူဝ်ႈၽုၵ်ႈ တေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ တေလႆႈႁဵတ်းၼင်ႇႁိုဝ် ပေႃးၸေးလေး ၵမ်းတေမႃးသပ်းလႅင်းၼႄပၼ်ၶႃႈ။ ပၢႆပေႃးၵူၼ်းၵျႃႉသပတေး ဝၼ်းၽတ်း တေၵႂႃႇသိုဝ်ႉလႆႈဝၼ်းလႂ် မီးတၢင်းမဵတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ်ၶႃႈ။ လေႃႇမုၼ်တူၼ်ႈၸႂ်ပၼ်ထႅင်ႈ ပေႃႈထဝ်ႈတီႈယူႇတၢင်း ဢၼ်ၼႆႉၶႃႈၼေႃႈ ပီႈၼွင်ႉႁဝ်းၶႃႈ တီႈယူႇတၢင်းလမ်းပုၼ်းၶႃႈ ပေႃႈလုင်းႁဝ်းၶႃႈ တီႈယူႇတၢင်းမႄႈသူၺ်ၶႃႈ ပီႈၼွင်ႉႁဝ်းၶႃႈ တုၵ်းယွၼ်းၼမ်ႉၵႂၢမ်း ဢမ်ႇမိူၼ်လုၵ်ႈၵူၼ်းမီး ဢမ်ႇမိူၼ်လုၵ်ႈသထေးၼႃႇ ပီႈၼွင်ႉႁဝ်းၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေးပၢၼ်ၵဝ်ႇၶႃႈ 062-649-9249။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်း ၽိူဝ်ႇၼႅတ်ႈပိင်း ၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင် မီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွၼ်ႇ ႁႃပေႃႉၸွတ်ႇလႄႈသၢဝ်းမိူဝ်းၶိုၼ်း ဢမ်ႇမီးငိုၼ်း တေတိုၼ်းၸမ်ဢမ်ႇလႆႈ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅပ်းသၢၼ်း တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ၵိၼ်လဝ်ႈဢမ်ႇမီးသင်ၵပ်း ၼႂ်းၸႂ်ၸပ်း တေႁၼ်ၵႆပိင်း ၽိူဝ်ႇၼႅတ်ႈပိင်း ၵႂႃႇႁႃသွၵ်ႈၺႃး ၼႂ်းၵႄႈၶၢင် မီးၶႅပ်းထူဝ်ႇၼဝ်ႈ ၵိၼ်ၶဝ်ႈဢမ်ႇမီးသင်ၵပ်း ၼွၼ်းဢမ်ႇလပ်း ဢမ်ႇမီးသၢဝ်းၵွၼ်ႇ ႁႃပေႃႉၸွတ်ႇလႄႈသၢဝ်းမိူဝ်းၶိုၼ်း ဢမ်ႇမီးငိုၼ်း တေတိုၼ်းၸမ်ဢမ်ႇလႆႈ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅပ်းသၢၼ်း တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ပေႃးမီးႁီႇၼူဝ်ႇလႄႈတႅင်ႇၼႃႈ တူဝ်ႇယူဝ်ႇတႃႇလႄႈတႅပ်းသၢၼ်း တေႃႇဢမ်ႇပၢၼ်ၵေႃႈၵၢၼ်မႃး မၢၵ်ႇတႃဢွၼ်ႇသၢဝ်မူၼ်းမူၼ်း ပႄႉမေႃသူၼ်းႁႂ်ႈမဝ်းၵွပ်ႈမႂ်း ၵဝ်ၶႃႈဢမ်ႇပဵၼ်လုၵ်ႈသထေး ပေႃးဢဝ်မေးၶိုၼ်ႈၶူၺ်ၸွင်ႇလႆႈ ဢမ်ႇမေႃႁႆႈလူဝ်ႇမေႃထႆၼႃး မေႃႁေႃႈၵႃး ၽူႈၼၢႆးၸွင်ႇထုၵ်ႇၸႂ်။ ၸူမ်းတႄႉတႄႉၶႃႈ ၵႃႇရဝႃႉ ၵူမ်ႈၶွမ်ႈၼွမ်းဝႆႈ ၶွပ်ႈၶုၼ်းမုၼ်တၢင်ႇၵေးၸူးယႂ်ႇယႂ်ႇၼမ်ၼမ်ၼေႃႈ။ တေၵႂႃႇၶိုၼ်ႈၶူၺ်ၽႂ်လႂ်ၵေႃႈ လုၵ်ႈၶူၺ်ဢၼ်ဝႃႈၼၼ်ႉ တေႃႇႁႂ်ႈဢမ်ႇၵိၼ်လဝ်ႈသူႇယႃႈ ဢမ်ႇၶဝ်ႈပၢင်တေႃႇပၢင်လွင်း ဢမ်ႇထုပ်ႉဢမ်ႇပေႃႉ ဢမ်ႇႁႅမ်ႁၢင်ႈလုၵ်ႈယိင်းပိူၼ်ႈလႃႈၼေႃႈ။ ၶိုၼ်ႈၶူၺ်လႆႈၶႃႈ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းမႄႈသၢႆ တႃႈၶီႈလဵၵ်းၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး ၶွင်တႄႉတႄႉ မီးႁႂ်ႈပူႇၸေႃႇၵူဝ်းၵွႆႇ တီႈလဵဝ်ၶႃႈ တီႈႁိူၼ်းမႄႈပႃႈဢူႇရႆး ပေႃႈလုင်းဝူင်း ဝၢၼ်ႈသၼ်ၽၵ်းႁီႉ သွႆး 7 ၶဝ်ႈၵႂႃႇၼႂ်းသွႆး 7 ႁိူၼ်းပိူၼ်ႈယူႇတီႈတၢင်းငွၵ်း ႁိူၼ်းသီၶွင်ၶွင် တီႈၼၼ်ႈတီႈလဵဝ်ၶႃႈ။ ႁူၺ်ႈၶႆႉသၼ်ၵွင် ယူႇတီႈမႄႈလဵင်ႉၸၼ်တဵင်ႇ ၸၼ်တဵင်ႇ ၽႃႈမၢၼ်ႇၽႃႈၵၢင် ယူႇတီႈၼႃႈၵၢတ်ႇသၼ်ၵွင်ၶႃႈဢေႃႈ။ ၵိဝ်ႇပၢဝ်ႉ ဝၢၼ်ႈလူင် ဝၢၼ်ႈလဵၼ်ႇၵေႃႈ ယူႇတီႈဝၢၼ်ႈလူင်ၶႃႈဢေႃႈ။ တီႈသႅင်ႇႁိူၼ်းပေႃႈလုင်းပရသိတ်ႉ ပရသိတ်ႉၵူမ်းလွႆး တီႈပိူၼ်ႈၶၢႆပုင်းၽႆးၼမ်ၼမ် တီႈဢဝ်တၢင်းသၢမ်ၽႄမႄႈၸၼ် ၵႂႃႇၵဵင်းသႅၼ် 3 ၵီႇလူဝ်ႇမဵတ်ႉ ယူႇၽၢႆႇၶႂႃမိုဝ်း ၽၢႆႇလဵဝ်တင်းၼွင်ၼမ်ႉ ၸပ်းတၢင်းလူင်ၼႆႉၵမ်းလဵဝ်ၶႃႈ။ ဝဵင်းၵဵင်းသႅၼ် သၢမ်ၸဵင်ႇၶမ်း ၵႂႃႇတီႈဝဵင်းၵဵင်းသႅၼ်ၶႃႈဢေႃႈ။ တီႈသၢၼ်ၸဝ်ႈပေႃႈၽၵ်းတူပႃႇသၵ်း ၶဝ်ႈၵႂႃႇၼႂ်းဝဵင်းၸဝ်ႈပေႃႈၽၵ်းတူပႃႇသၵ်း ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈၼေႃႈ။ ၼႂ်းဝၼ်းလိူၼ်ၵဝ်ႈလပ်း တေဢမ်ႇလီၵၢတ်ႈလီၵျႃႇလႃႉလႃႉၶႃႈ။ ၵေႃႉၵိူတ်ႇပီမႃ ၵေႃႉၵိူတ်ႇပီၼၵႃး ငူးယႂ်ႇ ၵေႃႉၵိူတ်ႇပီဝူဝ်း ၵေႃႉၵိူတ်ႇပီပေႉ ၵေႃႉၵိူတ်ႇလုၵ်ႈဝၼ်းသွၵ်ႉၵျႃႇ ဝၼ်းသုၵ်း ၼုမ်ႇႁၢႆႉ ၸၢႆးယိင်းၼၢင်း ပၢတ်ႈဢႃႇယုဢသၢၵ်ႈ တိုၵ်ႉလႆႈ 24 25 ပၢၼ်ၵူၼ်းႁဝ်းၶႃႈ ႁဝ်းႁူႉပွင်ႇၸႅင်ႈလႅင်းလီဝႃႈ ၵၢမ်ႇၸတႃႇဝူတ်ႈ ၵၢမ်ႇပေႉဢူၼ်ပိူဝ်ႉၼေႃႈ။ ႁဵတ်းဢီႈသင်ၵေႃႈ ပဵၼ်ဢၼ်ႁိူဝ်ႉ ဢၼ်ယၢပ်ႇ ဢၼ်ၵိၼ်းၼေႃႈ။ ႁဵတ်းဢမ်ႇတေႃႇၵေႃႈ ဢမ်ႇဢၼ်သၢင်ႈ ဢမ်ႇတၼ်းယၢၼ် ဢမ်ႇၶိုၼ်ႈမႆႈတၢင်းၼွၵ်ႈ မဝ်ႇၵႃးမႆႈပႃးၼႂ်း မၢၵ်ႇႁူဝ်ၸႂ်ထႅင်ႈၼေႃႈ။ တၢင်းႁၵ်ႉတၢင်းပႅင်း ယူႇလီမၢၵ်ႈမီး ႁူဝ်ၵေႃႈႁိူတ်ႇ ႁၢင်ၵေႃႈႁႅင်ႈၼေႃႈ။ ဢမ်ႇမိူၼ်ပိူၼ်ႈၼေႃႈ၊ ပိူၼ်ႈႁဵတ်းၶိုပ်ႈ ပိူၼ်ႈလႆႈသွၵ်ႇ၊ ပိူၼ်ႈႁဵတ်းသွၵ်ႇ ပိူၼ်ႈလႆႈဝႃး၊ ပိူၼ်ႈၵဵဝ်းၸၢႆးႁၢင်ႈ ပိူၼ်ႈၶိုၼ်ႈယႂ်ႇမၢၵ်ႈမီး။ ပေႃးထိုင်ၽွင်းယၢမ်းလိူၼ်လပ်းမႃး ယႃႇပေလႆႈၵၢတ်ႈလႆႈၵျႃႇ တႃႇတီႈတေလႆႈၽိတ်းပၢင်း ပူႇၸေႃႇတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ၶွင်တႄႉတႄႉ မႃးၵူဝ်းၵႂၢႆႇတႆႈ ဝၼ်းတၼင်းလႃႇ ဝၼ်းၸၼ် တီႈ 2 ၼႂ်းလိူၼ်ႁူဝ်တီႈ 9 ပီႈၼွင်ႉထႆးဢင်းၵိတ်ႉလႄႈ ၵလႃးၼၼ်ႉၼေႃႈ။ ဢဝ်လႅမ်ႈၸေႈလိူင် မဵတ်ႉတႃႇပႃႇရမီႇ ဝႆႉၽၢႆႇသၢႆႉမိုဝ်းႁဝ်း၊ လႅမ်ႈသထေးယူႇႁိူၼ်းၶမ်း ဝႆႉၽၢႆႇၶႂႃမိုဝ်းၶႃႈ။ တင်းမိူင်းတႆးလႄႈမိူင်းထႆး ၸုမ်ႇၽႂ်ၸုမ်ႇမၼ်း ၵေႃႉၸုမ်ႇၸုမ်ႇ ပီႈၼွင်ႉႁဝ်းၶႃႈၼေႃႈ။ ယဝ်ႉၵေႃႈ တင်းပႃႇၵေႃႇလမ် ပႃႇၵေႃႇတႆးယႂ်ႇ ဝဵင်းၵဵင်းႁၢႆး ၵႂၢင်ႈယႂ်ႇတၢၼ်ႇလႂ် ပူႇၸေႃႇၵူဝ်းၵႂၢႆႇလႆႈ တီႈလဵၼ်ႇႁႃႈၸၵ်းသၢၼ် တီႈပိူၼ်ႈၶၢႆလူင်းၶၢႆပဵတ်ႈ ၶၢႆပဵတ်ႈၶၢႆၵူၺ် ႁိူၼ်းဢုတ်ႇႁိူၼ်းတႅၵ်ႈသၢမ်ထပ်ႉ သဵၼ်ႈတၢင်းလဵပ်ႈတၢင်းတူၵ်း ဝဵင်းၵဵင်းႁၢႆးမႃး ဢွၼ်တၢင်းတီႈတေထိုင်သႅင်ႇၼမ်ႉမၼ်း ပတထ သီႇယႅၵ်ႈလဵၼ်ႇႁႃႈ တၢင်းၽႄသီႇ တၢင်းလဵၼ်ႇႁႃႈ ၽၢႆႇၶႂႃမိုဝ်းႁဝ်းၶႃႈ ပူႇၸေႃႇလႆႈတီႈလဵၼ်ႇႁႃႈၸၵ်းသၢၼ်ၶႃႈ။ ဝဵင်းၶျႆး ပီႈၼွင်ႉတၢင်းဝဵင်းၶျႆး ႁိမ်းႁွမ်းဝဵင်းၶျႆး ၵႂႃႇတီႈဝၢၼ်ႈလၢႆး တႃႈလေႃႉ ပွၵ်ႉမူႇတီႈ 18 သဵၼ်ႈတၢင်းၵိဝ်ႇ 3 ပွၵ်ႉ 3 သွႆး 3 တွင်ႈထၢမ်ႁႃႁိူၼ်းပီႈၼၢင်းဝီႇလႆး တီႈပိူၼ်ႈၵႅတ်ႇၶူဝ်းလဵင်း ယဵပ်ႉၶူဝ်းလဵင်းၶႃႈ။ ယဝ်ႉၵေႃႈ ၼွၵ်ႈဝဵင်းၵဵင်းႁၢႆးၵေႃႈ ၵႂႃႇတီႈၵျွင်းၽိူၵ်ႇ ၵျွင်းၶၢဝ် ၵျွင်းလွင်ႈၶုၼ် ပေႃးၵႂႃႇၺႃးၼႃႈသိမ်ႇ ပႆၵႂႃႇတၢင်းၸၢၼ်းတၢင်းတႂ်ႈ တေၵႂႃႇၺႃးသႅင်ႇ ၸိုဝ်ႈဝႃႈ ရၢၼ်ႉၶႃႉၶျုမ်ၶျူၼ်း ဝတ်ႉလွင်ႈၶုၼ် တီႈမီးတိုၵ်းသူင်ႇလိၵ်ႈသီလႅင်လႅင် တမ်းယူႇတီႈၼႃႈသႅင်ႇၼၼ်ႉၶႃႈ။ ပီႈၼွင်ႉဝဵင်းလမ်းပၢင်းဢေႃႈ ပူႇၸေႃႇၵူဝ်းၵႂၢႆႇလႆႈ တီႈသႅင်ႇမႄႈပႃႈမႃးလီး ယူႇတီႈတၢင်းၽႄသီႇ ၸုမ်းႁိမ်းၵဵတ်ႉၵႃး တႃႈလူတ်ႉမႄႈထႃႉ ႁိမ်းၸလွပ်ႈ တီႈပိူၼ်ႈမႃးၼင်ႈပႂ်ႉထႃႈၶိုၼ်ႈၵႃး ၵႂႃႇတီႈမႄႈထႃႉ။ ယဝ်ႉၵေႃႈ တၢင်းႁၢင်ႈၶျတ်း တီႈသႅင်ႇႁိူၼ်းပေႃႈလုင်းၽွၼ်း မႄႈပႃႈၸၼ် မႄႈပႃႈၸၼ် ပေႃႈလုင်းၽွၼ်း သႅင်ႇႁိူၼ်းပိူၼ်ႈယူႇသိုဝ်ႈၵၼ်တၢင်းၼႃႈ ႁူင်းႁဵၼ်းႁူင်းလိၵ်ႈဝၢၼ်ႈမေႃႈ ဢိူင်ႇပူင်ယၢင်းၶူၵ်ႉၼၼ်ႉဢေႃႈ။ မိူင်းထႆးပွတ်းၵၢင် မိူင်းၵွၵ်ႇ ၵုင်းထဵပ်ႈ ၽတ်ႉထယႃး ၶျူၼ်းပူရီး ရယွင်း ၵႂႃႇတီႈၼူၼ်းထပူရီးၶႃႈ တီႈသႅင်ႇၸၢႆးဢူဝ်း ၼၢင်းသီၼူၼ်း ၼၢင်းသီၼူၼ်း ၸၢႆးဢူဝ်း ၽၢႆႇလဵဝ်တၢင်းတႃႈၼမ်ႉၼူၼ်း ၼႃႈၵျွင်း ၵျွင်းတူႈၼူတ်ႈ ႁိမ်းၶူဝ်ၽရၢမ်းႁႃႈ။ သင်ၸိူင်ႉၼင်ႇဝႃႈ ယူႇတၢင်းၽႃႉသမုတ်ႉၸေႇတီႇ ၽႃႉပတႅင်းၼႆၵေႃႈ ၵႂႃႇတီႈသုၵ်ႉသဝတ်း 92 ပူႇၸေႃႇလႆႈတီႈၼၼ်ႈ ပီႈၼွင်ႉႁဝ်းၶႃႈ။ ၸိူဝ်းၸႃႉတေၵႂႃႇသိုဝ်ႉၸူၵ်ႈသိုဝ်ႉလၢပ်ႈ သိုဝ်ႉထီႇထူဝ်းထီႇၵၼ် ဝၼ်းမိူဝ်ႈၽုၵ်ႈ ယႃႇပေၼုင်ႈၶူဝ်းလဵင်းသီမူၼ်ႇထဝ်ႈမူၼ်ႇၼုမ်ႇ ယဝ်ႉၵေႃႈ သီၵမ်ႇထဝ်ႈ ၼုင်ႈၶူဝ်းလဵင်းသီလႅင်သီၶမ်း သီၶွင်ႇသီသွမ်ႇထဝ်ႈသွမ်ႇၼုမ်ႇ သီၶဵဝ်သီလိူင် ၶႅမ်ႉၼႃႇ ႁဵတ်းႁၢင်ႈႁဵတ်းၽၢင် ဝီၶူၼ်ႁူဝ်ယၵ်ႉတူၺ်းမၢၼ်ႇၸမ်ႈ ၸႂ်ႉၶႃၽၢႆႇၶႂႃ ယၢင်ႈဢွၵ်ႇႁိူၼ်းၵႂႃႇ ၶႅမ်ႉလီၼႃႇ ပီႈၼွင်ႉႁဝ်းၶႃႈၼေႃႈ။ လွမ်ႈမူၼ်းတူၼ်ႈၸႂ်ပၼ်ၶႃႈ မေႃသွၼ်ႁူၺ်ႈၸွႆး ထႅင်ႈပုၵ်ႈၼိုင်ႈၶႃႈ။ ဢဝ်ၸႂ်ပီႈၼွင်ႉမိူင်းပၼ်ႇဢိတ်းၼိုင်ႈၼေႃႈ ပီႈၼွင်ႉႁဝ်းၶႃႈ။ ၵမ်းမႃးႁူပ်ႉထူပ်းၺႃးၵၼ်ထႅင်ႈၶႃႈ သျႄးပၼ်ၼမ်ၼမ်ၶႃႈ။ မၢႆၽူင်းၶႃႈႁဝ်း ပေႃႈၸေးလေး ပၢၼ်ၵဝ်ႇၶႃႈ 062 649 9249 ဢမ်ႇမိူၼ်မၢဝ်ႇလႄႇၵျေႃႇ။ မၢဝ်ႇလႄႇၵျေႃႇ ပီႈၵွၼ်ႇၵၢႆႇ မီးငိုၼ်းၶမ်းၼမ် ယႃႇထၢင်ႇယႂ်ႇၼႃႇ ၼွင်ႉၼၢင်းဢိူၺ်း ဝၢႆးမႃးႁၢင်ႈလၢႆၼႃႇ တူၺ်းႁၼ်ၸိူဝ်းဢၼ် လုၵ်ႈဢွၼ်ႇမႄႈတႆး။ ၶႃႈ ဢမ်ႇမိူၼ်မၢဝ်ႇလီႇၵျေႃႇၶႃႈၼေႃႈ။ မေႃသွၼ်ႁူၺ်ႈၸွႆႈ မိူင်းပၼ်ႇ ပီႈၼွင်ႉႁဝ်းၶႃႈၼေႃႈ။ ပီႈၼွင်ႉတၢင်းဝဵင်းၶုၼ်ယူမ်ၶႃႈ ပူႇၸေႃႇၵူဝ်းၵွႆႇ တဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တႃႇတီႈတေပူႇၸေႃႇၵူဝ်းၵွႆႇတႆႈ ဝၼ်းမိူဝ်ႈၽုၵ်ႈ သွၵ်ႉၵျႃႇ ဝၼ်းသုၵ်း တီႈ 30 ဢဝ်ၸူၵ်ႈဢဝ်လၢပ်ႈ ယွၼ်းၸူၵ်ႈယွၼ်းလၢပ်ႈၵၼ်ၼေႃႈ။ တီႈသႅင်ႇၵွင်ၼႃႇလီႇ တီႈပိူၼ်ႈၶၢႆၼႃႇလီႇ မႄးၼႃႇလီႇ ၼႂ်းဝဵင်းၶုၼ်ယူမ်ၶႃႈ။ ၼႂ်းဝဵင်းမိူင်းမႄႈႁွင်ႈသွၼ်ၵေႃႈ တီႈႁိူၼ်းသီသဝႆ ယူႇတီႈၼႃႈၵျွင်းဝတ်ႉၵမ်ႉၵေႃႇ ပူႇၸေႃႇလႆႈတီႈၼၼ်ႈၶႃႈ။ ဝၢၼ်ႈရၵ်ႉထႆး မွၵ်ႇၸမ်ပေႇ ထမ်ႈပႃ ပီႈၼွင်ႉႁူၺ်ႈၽႃၵႂႃႇ တီႈသႅင်ႇၵႃႇၽီႇၸၢင်ႉထႆး ပူႇၸေႃႇတီႈၼွင်ႉယိင်းသၢဝ်ၶမ်းၽူင်း ဢမ်ႇၼၼ် တေမိူဝ်းတီႈႁိူၼ်းသူၼ်ၼွင်ႉယိင်းသၢဝ်ၶမ်းၽူင်း မႄႈပႃႈယုၼ်ႉ ပေႃႈပူႇမိူင်းသုၵ်း တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ၊ တွင်ႈထၢမ်တီႈႁိူၼ်းမႄႈထဝ်ႈယူင်ႇ တီႈဝၢၼ်ႈမွၵ်ႇၸမ်ပေႇၵေႃႈလႆႈ။ တၢင်းၼိူဝ်လွႆဝဵင်းပၢင်မၢၵ်ႇၽႃ တီႈသႅင်ႇၼၢင်းၵၼ်ယႃႇ ၸပ်းၵၼ်တင်းသႅင်ႇၼမ်ႉမၼ်းၽီႇထီႇ ၼႂ်းဝဵင်းပၢင်မၢၵ်ႇၽႃ ၼႃႈၵဵတ်ႉၵႃး။ ပေႃးၼႂ်းမိူင်းပၢႆးၵေႃႈ ၵႂႃႇတီႈတၢင်းၼွၵ်ႈတၢင်းၼႂ်းၼေႃႈ တၢင်းမိူင်းပၢႆးၶႃႈ ၵႂႃႇတီႈသႅင်ႇၼၢင်းသၢင်းလုင်းလွမ် ယူႇတီႈၼႃႈၵျွင်းဝတ်ႉၼမ်ႉႁူး ၼွၵ်ႈဝၢင်းၵျွင်း တၢင်းၵႂႃႇတီႈဝၢၼ်ႈၶႄႇ ႁိမ်းၸဝ်ႈမိူင်း တီႈၼၼ်ႈတီႈလဵဝ်ၶႃႈ ပီႈၼွင်ႉႁဝ်းၶႃႈ။ ၵူၼ်းၵျႃႇသပတေး ဝၼ်းၽတ်း တႃႇသိုဝ်ႉၸူၵ်ႈသိုဝ်ႉလၢပ်ႈ ပိူၼ်ႈလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းၺႃး ၼႂ်းဝၼ်းတၼင်းၼူၺ်ႇ ဝၼ်းတိတ်ႉ၊ ဢမ်ႇလႄႇၵၼ်ၵႂႃႇသိုဝ်ႉႁူပ်ႉထူပ်းထုၵ်ႇၺႃး ၼႂ်းဝၼ်းတၼင်းလႃႇ ဝၼ်းၸၼ်။ ၵူၺ်းၼႃႇဝႃႈ တႃႇတီႈတေသိုဝ်ႉလူတ်ႉလႃးၵႃးၶီႇ သီႁိူၼ်းသီယေးဝႃႈ ႁဵတ်းႁၢင်ႈႁဵတ်းၽၢင်ဝႃႈ ၼုင်ႈၶူဝ်းလဵင်းဝႃႈ ၺႃးဝၼ်းၵျႃႇသပတေး ဝၼ်းၽတ်း တေသိုဝ်ႉထူင်ပႅၵ်ႉတိုၵ်းပႅၵ်ႉၸႃႉ ၸိူဝ်းၼႆႉ ပိူၼ်ႈလႄႇၵၼ်ငိူင်ႉဝႄႈသီလမ် သီသွမ်ႇထဝ်ႈ သီၵမ်ႇထဝ်ႈ။ ပေႃးဢႃႇၼႃႇဢမ်းၼၢတ်ႈဝႃႇသၼႃႇ တေတူဝ်ႈတွၼ်းၵႂႃႇၼႃႈ လႄႇၵၼ်သုင်းသွင်ႇၸႂ်ႉ သီသွမ်ႇၼုမ်ႇၶႃႈ။ ပေႃးလွင်ႈသုၼ်ႇလၢပ်ႈၸူၵ်ႈလၢပ်ႈ ငိုၼ်းၶမ်း ဢုၵ်ႉၸႃႇပိတ်ႉၸေး ၼႂ်းထူင်ၼႂ်းထွင်း တီႈႁွမ်ပွင်းၼမ်လိူင်လႆႈ လႄႇၵၼ်သုင်းသွင်ႇၸႂ်ႉ သီလႅင်ၶႃႈ။ ယဝ်ႉၵေႃႈ သီပိူင်မၢၵ်ႇၸွၵ်း သီၶမ်း။ ပေႃးႁႂ်ႈမီးတၢင်းမဵတ်ႉတႃႇတြႃး ယူႇလူၺ်ႈၵၼ်ၶႃႈ လႄႇၵၼ်သုင်းသွင်ႇၸႂ်ႉ သီၶၢဝ် သီၶဵဝ် သီမူၼ်ႇထဝ်ႈမူၼ်ႇၼုမ်ႇ ၵၢမ်ႇၸႃႇတႃႇဝႃႇသၼႃႇ ၵူၼ်းၵျႃႇသပတေး ဝၼ်းၽတ်း ပီႈၼွင်ႉႁဝ်းၶႃႈၼေႃႈ။ တၢင်းမိူင်းတႆးႁဝ်းၶႃႈ မိူဝ်ႈတွင်ႇၵျီး လွႆလႅမ် ပၢင်လူင် ဝၢၼ်ႈႁၢတ်ႇ ၼႃးၵုင်း မိူင်းၼၢႆး ၼမ်ႉၸၢင် ပူႇၸေႃႇတီႈလၢင်းၶိူဝ်း တီႈသႅင်ႇၼၢင်းၼၢင်းလၢင်းၶိူဝ်း ဝၢၼ်ႈလူင်ပွၵ်ႉဢွၵ်ႇ ဝဵင်းလၢင်းၶိူဝ်း သဵၼ်ႈတၢင်းလၢင်းၶိူဝ်း မိူင်းပၼ်ႇ ယူႇၽၢႆႇၶႂႃမိုဝ်း။ ယဝ်ႉၵေႃႈ တၢင်းမိူင်းတႆးပွတ်းႁွင်ႇ တၢင်ႉယၢၼ်း သီႇပေႃႉ ၵျွၵ်ႉမႄး မူႇၸေႊ ၼမ်ႉၶမ်း ၼမ်ႉလၼ်ႈ ပူႇၸေႃႇတီႈတၢင်ႉယၢၼ်း တီႈသႅင်ႇႁိူၼ်းၼွင်ႉၼၢင်းသႅင်သူၺ်ႇ ၸၢႆးလႃႉ ၵျေႃႇပွၵ်ႉၵဝၢၼ်ႇ ၵျွင်း သဵၼ်ႈတၢင်းၶွၵ်ႈၸၢင်ႉ ႁိမ်းၵျွင်းလူင် ဢွင်ႇမင်ႇၵလႃႇ ၼႂ်းဝဵင်းတၢင်ႉယၢၼ်း ပီႈၼွင်ႉတၢင်း ဢၼ်ၼႆႉၶႃႈ ပီႈၼွင်ႉႁဝ်းၶႃႈၼေႃႈ ပီႈၼွင်ႉႁဝ်းၶႃႈ ၸိူဝ်းၸႃႉ တၢင်းၵဵင်းတွင်း ၵႃလိ ၵုၼ်ႁဵင် ၶူဝ်လမ် ၼွင်ၽႃၶမ်း ယူႇတီႈသႅင်ႇၵုင်ႇ ပေႃႈမႄႈၶွင်ၼွင်ႉၼၢင်းသႅင်ၼူၼ်း ႁိမ်းတၢင်းၽႄ တီႈတေၶဝ်ႈၵႂႃႇလႄႇတၢင်းၼွင်ၽႃၶမ်း ပီႈၼွင်ႉတၢင်းမိူင်းပၼ်ႇ ပီႈၼွင်ႉတၢင်းမိူင်းတူၼ် မိူင်းဝႃႉ ပုင်ႇပႃႇၶႅမ် မႃးၼႂ်းဝဵင်းပုင်ႇပႃႇၶႅမ် တီႈသႅင်ႇႁိူၼ်းၼွင်ႉၼၢင်းလမ် ပွၵ်ႉၼိုင်ႈ ၼမ်ႉႁူးသိမ်ႇ ၶဝ်ႈႁိမ်းၵျွင်းတူၼ်ႈၽိုင်ႈ တီႈမီးတူဝ်ယႂ်ႇယႂ်ႇသွင်တူဝ် ဢၼ်ၼႆႉတၢင်းမိူင်းတႆးၼေႃႈ။ မိူဝ်ႈၽုၵ်ႈပဵၼ်သွၵ်ႉၵျႃႇ ဝၼ်းသုၵ်း တီႈ 30 ၼႂ်းလိူၼ်ႁူၺ်ႇတီႈ 8 ပီႈၼွင်ႉထႆး ဢင်းၵိတ်ႉလႄႈၵလႃး ပီႈၼွင်ႉတႆးႁဝ်း တေႁူပ်ႉထူပ်းၺႃးလိူၼ်ၵဝ်ႈလွင်ႈ 11 ၶမ်ႈ 11 ၶမ်ႈ ပဵၼ်လွင်ႈႁၢႆႉ ပဵၼ်လွင်ႈလီ ပဵၼ်ဝၼ်းလီ ဝၼ်းမျၢတ်ႈ ဝၼ်းထုၼ်းဢေႃႈ။ ပီပုတ်ႉထၽႃႇသႃႇ ပုတ်ႉထသႃႇသၼႃႇ 2567 ဝႃႇ သၵ်ႉၵရဵတ်ႈပီတႆး 2118 ၼီႈ ပီဢင်းၵိတ်ႉ 2024 ပီၵေႃးၸႃႉ 1386 ၶု မိူဝ်ႈလဵဝ်ပဵၼ်ပီၼၵႃးငူးယႂ်ႇ ၵေႃႉၵိူတ်ႇပီၼၵႃးငူးယႂ်ႇ ၸေႇတီႇထၢတ်ႈမျၢတ်ႈ ပီပိုင်ႈပီဢိင် ယူႇတီႈၵျွင်းဝတ်ႉၽြႃးသိင်ႇ ၵႄႈၵၢင်ၶူးမိူင်း ဝဵင်းၵဵင်းမႆႇ ၶဝ်ႈၽၵ်းတူဝၢင်းၵျွင်း ၼႃႈၽၢႆႇတၢင်းဢွၵ်ႇ ပူႇၸေႃႇတဵၼ်းဢၢင်းၽိူၵ်ႇဢၢင်းၶၢဝ် တဵၼ်းႁွမ်ၸဝ်ႈၶုၼ်သိၵျႃး တီႈမႄႈပႃႈဝၼ်းၼႃး ယဝ်ႉၵေႃႈ တီႈသုၼ်ၶေႃႈမုၼ်းဝဵင်းၵုမ်ၵၢမ် ယူႇၽၢႆႇဢွၵ်ႇၶူဝ်မႄႈၼမ်ႉပိง ပႃႇလႅတ်ႇ တၢင်းတူၵ်းၵူဝ်ႇဝၢၼ်ႈႁဝ်း ဝဵင်းၵုမ်ၵၢမ် တီႈမီးငဝ်ႈမႆႉၺွင်ႇၼမ်ၼမ် တီႈပိူၼ်ႈမီးလေႃႉမႃႉ လုၵ်ႉတီႈ 5 ႁွင်ႈတီႈ 5 ၶႃႈ။ မိူဝ်ႈၽုၵ်ႈၼၼ်ႉ ၸိူဝ်းၸႃႉဢမ်ႇလီတေၸႃႉႁဵတ်းဢၢင်ႈသၢင်ႈပွင် မိူဝ်ႈၽုၵ်ႈ တၢင်းတီႈဢမ်ႇလီ တူၵ်းသႂ်ႇတီႈၼွၼ်း ဢမ်ႇလီတေၸႃႉဝၢႆႇႁူဝ်တီႈၼွၼ်း ၶၢႆႉတီႈၼွၼ်း တီႈယူႇတီႈၵိၼ်တီႈသဝ်း ဢမ်ႇလီၵႂႃႇတႃႇပႆတၢင်း ၸွမ်းဢဝ်ငိုၼ်းၶမ်းပိတ်ႉၸေး ဢမ်ႇလီၵႂႃႇၼႃႈၽၢႆႇတၢင်းတူၵ်း ၽီလူင်ယူႇၼႃႈၽၢႆႇတၢင်းတူၵ်းဢေႃႈ။ မၼ်းမူၺ်ႉလွင်ႈငိုၼ်းၶမ်း ဢမ်ႇလီတေၸႃႉသိုဝ်ႉသႅင်သိုဝ်ႉၶမ်း ဢမ်ႇလီတေၸႃႉဢဝ်ငိုၼ်းၽၵ်းဝႆႉၼႂ်းပၢၼ်ႇငိုၼ်း ၶႂၼ်ၽႂ်ပၢႆႈႁွင်ႉၶႂၼ် ၶႂၼ်ဢမ်ႇမႃး မိူဝ်ႈၽုၵ်ႈပဵၼ်ဝၼ်းၽီၵိၼ်ဝူဝ်းပႃး ဢမ်ႇလီတေၸႃႉသိုဝ်ႉမႃးလဵင်ႉ သိုဝ်ႉၽၢၵ်ႇပိူၼ်ႈလဵင်ႉ ၵေႃႈဢမ်ႇပဵၼ်ပုၼ်ႈၽွၼ်းလီ ၸႃႉၸိူဝ်းၼႆႉ လီငိူင်ႉဝႄႈ မင်ႇၵလႃႇလီ မင်ႇၵလႃႇမျၢတ်ႈ ႁဵတ်းႁႅၵ်ႈယဝ်ႉ ဢလူဝ်ႇလူဝ်ႇ မိူဝ်ႈၽုၵ်ႈၶႅမ်ႉလီၼႃႇ 11 ၶမ်ႈ ပဵၼ်လွင်ႈႁၢႆႉပဵၼ်လွင်ႈလီ ပဵၼ်ဝၼ်းလီဝၼ်းထုၼ်း ပဵၼ်ဝၼ်းမူၼ်ႈဝၼ်းပျေႃႇ ဝၼ်းသႃႇယႃႇသိူဝ်းၸႂ် ဝၼ်းလီၼိမ်ပဵင်း ပဵၼ်ဝၼ်းလွတ်ႈလႅဝ်း ဢမ်ႇၸႂ်ႈဝၼ်းလူႉဝၼ်းသုမ်း ၶိင်ႇၼႃႇလီၵွင်မွင်း ယၢမ်းမျၢတ်ႈၶိတ်ႉ တူၵ်းသႂ်ႇၼင်ႇပႃႇၸဵတ်း ၸိုဝ်ႈဝႃႈ ၽိတ်ႉၸၶၢတ်ႈယၢၼ်း ယၢမ်းၶေႉၶဵင်ႇ တေလႆႈပေႉယၢၼ်သူႇ ယုၵ်ႉ ၸိုဝ်ႈဝႃႈ သီႇတိယုၵ်ႉ ယုၵ်ႉၵႂႃႇယုၵ်ႉမႃး တေလႆႈဢွင်ႇ ဢဝ်ၶူဝ်းၵုၼ်ႇသုတ်ႉၶၢႆႉတူင်ႉၼိုင် လႆႈလီဢေႃႈ။ ပေႃးလွင်ႈၽုၵ်ႈသွမ်း မိူဝ်ႈၽုၵ်ႈၼႆႉ ဢဝ်လုၵ်ႈဢဝ်ႁူၺ်ႇလႆႈလီၼႃႇၶႃႈ တႆႈတဵၼ်းႁွမ်ၸဝ်ႈၶုၼ်သိၵျႃး လၢတ်ႈၼႂ်းတိုၵ်းၼႂ်းလွၵ်းပႃး ပဵၼ်ဝၼ်းမႁႃႇသရေႃးၵ တေၸႃႉႁဵတ်းဢၢင်ႈသၢင်ႈပွင် တေလႆႈပေႉမၢၵ်ႈမီးၵႂႃႇၼႃႈ လႆႈလီၼႃႇၶႃႈ။ ပဵၼ်ဝၼ်းၼၼ်ႇတတိတ်ႉထိၶႃႈ တေၸႃႉၵႃႉၶၢႆၶူဝ်းၵုၼ်ႇၽုၺ်ႇသႅင်ႇ လႆႈလီၼႃႇၶႃႈ။ ပဵၼ်ဝၼ်းသိတ်ႉထိ လွင်ႈၸူၵ်ႈလွင်ႈလၢပ်ႈ ပဵၼ်ပုၼ်ႈၽွၼ်းလီ တေၸႃႉၼုင်ႈၶူဝ်းလဵင်းမႂ်ႇ ၵေႃႈလႆႈလီၶႃႈ။ သၢႆၶူၼ်ႁူဝ် ၵႅတ်းၶူၼ်ႁူဝ် ထႃၶူၼ်ႁူဝ် ငေႃႉၶူၼ်ႁူဝ် ၵႅတ်းၼဵပ်ႉတိၼ်ၼဵပ်ႉမိုဝ်း ၵေႃႈလႆႈလီ။ တႆႈတဵၼ်းဢၢင်းၽိူၵ်ႇဢၢင်းၶၢဝ် လႆႈတၢင်းၵၢင်ၼႂ်လႄႈၵၢင်ၶမ်ႈ ဢဝ်လႅမ်ႇၸေႈၽိူၵ်ႇ သထေးယူႇႁိူၼ်းၶမ်း ဝႆႉၽၢႆႇသၢႆႉမိုဝ်းႁဝ်း လႅမ်မႅတ်ႉတႃႇပႃႇရမီႇဝႆႉၽၢႆႇၶႂႃမိုဝ်း။ ၶႃႈႁဝ်းတေတႆႈဝၼ်းၸၼေႇ ဝၼ်းသဝ် တီႈ 31 ၸွင်ႇလႆႈ ဢမ်ႇလီတႆႈၶႃႈ။ ဝၼ်းၼၼ်ႉပဵၼ်ဝၼ်းပႅတ်ႉၼေႃႈ။ တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ႁဝ်းၶႃႈတေလႆႈၽႆႇၸပ်းတဵၼ်းတႆႈ ၼႂ်းဝၼ်းလီဝၼ်းမႅၼ်ႈဝၼ်းထုၼ်း ၵႃႈၼၼ်ႉၵူၺ်း။ ၸေႇတၼႃႇ ဢမ်ႇၸႂ်ႈပဵၼ်ၶွင်ၵႃႉၶွင်ၶၢႆ ဢမ်ႇၸႂ်ႈၶူဝ်းၵုၼ်ႇၶႃႈ ပီႈၼွင်ႉႁဝ်းၶႃႈၼေႃႈ။ မီးတၢင်းမႅတ်ႉတႃႇတြႃး ၸႃႇၵ ၸႅၵ်ႇမႅင်ႇၽႄ သျႄးပၼ်ၼမ်ၼမ် လႆႈၵုသူဝ်ႇ ဢၵျူဝ်းၼမ်းတွၼ်း ၽွၼ်းလီၸွမ်းၵၼ် ယႂ်ႇယႂ်ႇၼမ်ၼမ်သေၵမ်းၶႃႈ။ ၶႃႈႁဝ်း ပေႃႈၸေးလေးပၢၼ်ၵဝ်ႇ ယွၼ်းမႅတ်ႉတႃႇမင်ႇၵလႃႇပၼ် ၵူႈၸဝ်ႈၵူႈပႃး ပီႈၼွင်ႉဢမျႃးႁဝ်းၶႃႈ တီႈႁဝ်းၼႆႉၵႂႃႇၼႃႈ ၸဵဝ်းလႆႈႁူပ်ႉထူပ်းတၢင်းယူႇလီ လႆႈႁူပ်ႉထူပ်းတၢင်းမၢၵ်ႈမီး လႆႈပဵၼ်ၸဝ်ႈၶွင်ငိုၼ်းၶမ်း ပီႈၸေးၼမ်လိူင် ၶေႃးယွၼ်းသူးတွင်းထိုင် တေႃႇၼႃႈတဵၼ်းဢၢင်ႇၽိူၵ်ႇဢၢင်ႇၶၢဝ် တီႈလႆႈၽိတ်ႈပၢင်းပုၵ်ႈၸေႃႇ ၵႃႇထႃႇတူဝ်တႅမ်ႈ ၵႃႇထႃႇတူဝ်ၵျုၵ်ႉတူဝ်မုၼ်း သြႃႇသမႃးတႄႉတႄႉ ၵျုၵ်ႉမုၼ်းပဝ်ႇၵႃႇထႃႇ သၢင်ႈၸႂ်ပၼ်ယဝ်ႉ သူးတွင်းထိုင် ၼင်ႇသၼ်ႇတႃႉၵၢင်ၸႂ် ဢလူဝ်ႇပၢတ်ႈထၼႃႇၶွင်ၽႂ်မၼ်း သင်ၸိူင်ႉၼင်ႇဝႃႈ ႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃးၼၼ်ႉ ႁႂ်ႈမူတ်းႁႂ်ႈသႂ် ၸႂ်ႁႂ်ႈၸႅတ်ႈၸၢင်ႇ တၢင်းလႅင်းပၢင်ႇသႅင်ႇ ၽႂ်တဵၼ်းဢၢင်ႇၽိူၵ်ႇဢၢင်ႇၶၢဝ် ထွင်ႇပိူင်းပၼ် ၵႃႇယဝၸီႇမၼေႃးၵမ်ႇ ႁႂ်ႈမူတ်းႁႂ်ႈသႂ် ၸႂ်ၸႅတ်ႈၸၢင်ႇ တၢင်းလႅင်းပၢင်ႇ ထွင်ႇပိူင်းပၼ် ႁူပ်ႉထူပ်းထိုၵ်ႇၺႃး တၢင်းၵဵဝ်ႇၸႃးၼၼ်ႉ ႁႂ်ႈလႆႈၸႂ်ႉ ႁႂ်ႈလႆႈၸၢမ်း ႁပ်ႉၶၢမ်ႇ ၵူႈၸၢတ်ႈၵူႈပၢၼ် မီးလုၵ်ႈလၢၼ် ၶိုၼ်ႈယႂ်ႇမၢၵ်ႈမီး ၵူႈၸဝ်ႈၵူႈပႃး ၵူႈၵေႃႉၵူႈၵူၼ်းသေၵမ်းၶႃႈဢေႃႈ။ မႃႉ သြႃႇမႃႉ၊ မျႃႉ သြႃႇမျႃႉ၊ မျွၵ်ႉ သြႃႇမျွၵ်ႉ၊ ထွၵ်ႉ သြႃႇထွၵ်ႉ၊ ဢွင်ႇ သြႃႇဢွင်ႇ ၵႂႃႇၵွၼ်ႇၶႃႈဢေႃႈ။ မႂ်ႇသုင်ၶႃႈ။ ၵေႃႈပီႈႁၵ်ႉဢိူၺ်း ၵေႃႈၸၢင်ႈၸၢႆးဢိူၺ်း ၼႃႈဢွၼ်ႇသူယုမ်ႉမႄႈပီႈၸၢႆးၼႆႉ ၶႂ်ႈႁႂ်ႈၸႂ်ပီႈမူၼ်ႈသိူဝ်း ၼိုင်ႈၵမ်းလႄႈႁိုဝ် ၶႅၼ်းယႃႉၸႂ်ၸၢႆး ၸိတ်းၵႅၼ်ႇတၼ်းတူဝ် ဢမ်ႇၵႂႃႇၼွင်ႉၵေႃႈ ပီႈဢမ်ႇယူႇလႆႈ၊ ၵႂႃႇၼွင်ႉၵေႃႈ ပီႈဢမ်ႇယူႇလႆႈ၊ ပဵၼ်ၵွၼ်ႇၼႃႈ တၢင်းယၢပ်ႇတၢင်းၽၢၼ် ၼၢင်းၼႆႉ ပဵၼ်ငရၢႆးလူင်ႁႃႈပႃႇ မူႇၽႆးႁႃႈႁဵင် သုမ်ႇသႂ်ႇႁူဝ်ၸႂ်ပီႈ ၸၢႆးဝႃႈ ၼိုင်ႈၵိုတ်းၼိုင်ႈၵႆ ၼိုင်ႈပႆ ၼိုင်ႈၸဵဝ်းႁွတ်ႈထိုင် ၵွပ်ႈသူလႄႈႁဝ်း ၵိုတ်းႁိုင်ၵႂႃႇယဝ်ႉလူး။